ပီထမ်း 2570 ဝႃႇ၊ ပီတႆး 2120 ပီၵေႃးၸႃႇ 1388 ၶု၊ မႅၼ်ႈၼႂ်း ဝတ်ႉသၼ်ႇတဢုတု ၶၢဝ်းၽူၼ် လိူၼ် တုတိယလိူၼ် 8 လွင်ႈ လႆႈမႃး 9 ၶမ်ႈ 9 ဝၼ်း တီႈတိူၵ်ႈၵမ်ႇမထၢၼ်း သုၶိတႃႇ ဝဵင်းၼမ်ႉသၢင် သြႃႇၸဝ်ႈလူင်ႁဝ်းၶႃႈ ဢလေႃးၵႃႉ ဢွၼ်ႁူဝ်ၼမ်းၼႃႈ ၸိူဝ်းပဵၼ်လုၵ်ႈၼွင်ႉတၵႃႇ ၸိူဝ်းပဵၼ်လုၵ်ႈၼွင်ႉတပႄးတၵႃႇ ၼႂ်းၸိုင်ႈတိူင်းဝဵင်းၶမ်း ၼမ်ႉသၢင် ပၢင်ႇလႅင်း တင်းမူတ်းတင်းသဵင်ႈသေလႄႈ ဢွၼ်ၵၼ်လႆႈမႃးၽုၺ်ႇပၢင်တြႃး ၼႂ်းဝႃႇၶၢဝ်းတၢင်း 9 ၸုပ်ႈ ၼႂ်းဝႃႇ 3 လိူၼ်ၼႆႉ ၸုပ်ႈၼႆႉသမ်ႉ ႁွတ်ႈထိုင်မႃး ၸုပ်ႈၼိုင်ႈၶဝ်ႈ မႃးၶၢဝ်းတၢင်း ၸုပ်ႈၼိုင်ႈၶဝ်ႈ လႆႈမႃးၶၢဝ်းတၢင်း 7 ဝၼ်း မိူဝ်ႈၼႆႉၼႆႉ မီးမႃး ဢၼ်ပဵၼ်ၸဝ်ႈတႃႇၼ ၼိႁူဝ်သွမ်းၼႆႉ တေၶိုၼ်းမႄးၵၢဝ်ႇၶိုၼ်း ယွၼ်ႉပိူဝ်ႈထႆႇဝႆႉ ငဝ်းတူင်ႉၼေႃႈ။ မီးမႃး ဢၼ်ပဵၼ်ၸဝ်ႈတႃႇၼ ၼိႁူဝ်သွမ်း မိူဝ်ႈၼႆႉၼႆႉ ဢၼ်ပဵၼ်ၸဝ်ႈႁၢၼ်လႃႉဝုၼ်း ၼၢင်းမူဝ်ၶမ်း ၶဝ်တင်းႁိူၼ်းပွၵ်ႉသၢမ် ပၢင်ႇလႅင်းသႂ် လႄႈ ႁူမ်ႈပႃး မႄႈသၢင်း ၼၢင်းလႅင်း ၶဝ် မူႇပီႈၸုမ်းၼွင်ႉတင်းသဵင်ႈ လၢၼ်ႉၶၢႆသႅၼ်ပၢႆး ႁၵ်ႉႁွမ်သိင်ႇ ပွၵ်ႉသီႇ ပၢင်ႇလႅင်းသႂ် ၼႆ သွင်ဢူး သၢမ်ဢူးမႃး ပေႃႈလူင်ၸၢႆးၼွင်ႉ ၼၢင်းမူဝ်ၶမ်း ၶဝ်တင်းႁိူၼ်းပွၵ်ႉသီႇ ပၢင်ႇလႅင်းသႂ် မၢႆသီႇမႃး ၶုၼ်သိုၵ်း ဢရိယႃႉ ၼၢင်းမူဝ်ၵႅဝ်ႈ ၶဝ်တင်းႁိူၼ်းပွၵ်ႉသွင် ပၢင်ႇလႅင်းသႂ် မၢႆႁႃႈ ပီႈၸၢႆးတႃႉ ၼၢင်းၶမ်းဢေး ၶဝ်တင်းႁေႃတင်းႁိူၼ်း ပွၵ်ႉသီႇ ပၢင်ႇလႅင်းသႂ် ႁူၵ်းမႃး ပေႃႈလူင်ၶမ်းၼေႃႇၶိူဝ်း ၼၢင်းၶမ်းသိုဝ်ႉ ၶဝ်တင်းႁိူၼ်း ပွၵ်ႉသၢမ် ပၢင်ႇလႅင်းသႂ် ႁူမ်ႈပႃး မူႇပီႈၸုမ်းၼွင်ႉ ပၢင်ႇလႅင်းသႂ်တင်းသဵင်ႈလႄႈ ဢမ်ႇၵႃး လႆႈမႃးၸွႆႈထႅမ် မႃးႁဵတ်းပဵၼ် ၵႃႇယၵုသူဝ်ႇ ဢဝ်တူဝ်ၸွႆႈထႅမ် ဝေႇယႃႇဝိၸၵုသူဝ်ႇ ၸွႆႈႁဵတ်း ၵူႈၸိူဝ်ႉၵူႈလွင်ႈ မိုဝ်းတူမ်ႈႁူမ်ၵႅင် တႃႇၵႂႃႇတင်းမူတ်းတင်းသဵင်ႈၼၼ်ႉ ပဵၼ်မူႇၸုမ်း ပီႈၼွင်ႉပွၵ်ႉၼိုင်ႈ ပွၵ်ႉသွင် တင်းသဵင်ႈ ပၢင်ႇလႅင်းသႅင် ပၢင်ႇလႅင်းသႂ်ၼႆႉ ဢွၼ်ၵၼ်မႃးၸွႆႈမႃးထႅမ် ၸႃႉၵႂႃႇတင်းမူတ်းတင်းသဵင်ႈ လႆႈလူႇတၢၼ်းမႅၼ်ႈၵႂႃႇ 67 သႅၼ်ၼႆႉ လႆႈလူႇတၢၼ်းမိူဝ်ႈၼႆႉ ၼႂ်းၶဝ်ႈသွမ်းၽၵ်းသွမ်းၼၼ်ႉ မႅၼ်ႈၵႂႃႇ 67 သႅၼ်သေဢမ်ႇၵႃး လူႇတၢၼ်းပႃးၵျွင်းမႂ်ႇၸဝ်ႈၶၢဝ် ၼၼ်ႉလႆႈလူႇတၢၼ်း 650,000 ပျႃးတဵမ်တဵမ်ၼႆႉ ဢၼ်ဢွၼ်ၵၼ်မႃး ႁပ်ႉၶၢမ်ႇသိၼ်ၼႆႉၵေႃႈ ပဵၼ်ဢၼ်ယဝ်ႉယႃႇယဝ်ႉ၊ ဢွၼ်ၵၼ်ထွမ်ႇပရိမဵတ်ႉတႃႇၼႆႉၵေႃႈ ပဵၼ်ဢၼ်ယဝ်ႉယႃႇသေၵျႃႇလီငၢမ်း။ ႁွတ်ႈထိုင်မႃးတေႃႇ ပွတ်းတွၼ်ႈ တႃႇတေထွမ်ႇငိၼ်းထမ်းတြႃး တေႃႇၶမ်းၽြႃးပဵၼ်ၸဝ်ႈၼႆႉ ယွၼ်ႉပိူဝ်ႈဝႃႈ မိူဝ်ႈၼႆႉၵေႃႈ သမ်ႉထိုင်မႃးတူၵ်းမႃးလႄႈ ၸႃႉႁဝ်းထႅင်ႈ လႆႈမႃးမဵတ်ႉတႃႇပၼ်တြႃး တၵႃႇႁဝ်းၶဝ်ၼႆႉ တေယွၼ်ႉပိူဝ်ႈဝႃႈ တူၺ်းၵူၼ်းၼမ်ၼႃႇလႄႈၼႆ လိူၵ်ႈဝႆႉဝႃႈ ႁူဝ်ၶေႃႈတြႃးတႄႉ တေလိူၵ်ႈဝႃႈ ဢုမ်သီႇလုၵ်ႈၼႆႉၼေႃႈ။ ႁူဝ်ၶေႃႈတြႃးတႄႉ ပဵၼ်ဝႃႈ ဢုမ်သီႇလုၵ်ႈၼႆႉ။ ၼႂ်းၵႃႈဢုမ်သီႇလုၵ်ႈၼၼ်ႉၼႆႉ တၵႃႇႁဝ်းၶဝ် တေယိူင်ႈဢၼ်လႂ်ၼႆႉၵေႃႈ ဢွၼ်ၵၼ်ထွမ်ႇတူၺ်းၼႆႉၼေႃႈ။ ႁဝ်းတေလႆႈလိူၵ်ႈဢုမ်မၢႆသင်ၼႆႉၼေႃႈ။ ႁူဝ်ၶေႃႈတြႃးဝႃႈ ဢုမ်သီႇလုၵ်ႈၼႆႉ ၸွင်ႇတွင်းၼေႃႈ။ ဢုမ်သီႇလုၵ်ႈ ၵူၼ်းသီႇၵေႃႉၼႆႉၵေႃႈဝႃႈၼႃႇ။ ဢုမ်ၼႆႉ မၼ်းပဵၼ်တူဝ်ၶၼ်ႇထႃႇႁဝ်း။ ၼႂ်းဢုမ်တူဝ်ၶၼ်ႇထႃႇႁဝ်းၼႆႉၼႆႉ ႁဝ်းလူဝ်ႇလႆႈထႅမ်ဝႆႉတႃႇၼ လူဝ်ႇလႆႈထႅမ်ဝႆႉသီႇလ လူဝ်ႇလႆႈထႅမ်ဝႆႉၽႃႇဝၼႃႇ ႁႂ်ႈတဵမ်တဵမ်ထူၼ်ႈထူၼ်ႈၼႆႉၼေႃႈ။ ဢုမ်သီႇလုၵ်ႈၼၼ်ႉၼႆႉၼေႃႈ ပေႃးထွမ်ႇၵႂႃႇတူၺ်း ၶႂ်ႈၼင်ႈ ဢၼ်ပဵၼ်တၵႃႇၸၢႆးၶဝ်တႄႉ ၶႂ်ႈၼင်ႈၶၢႆႇၵူႇ တေထွမ်ႇၵေႃႈလႆႈၼေႃႈ။ တၵႃႇယိင်းၶဝ်ၵေႃႈ ၼင်ႈၶုပ်ႉၶဝ်ႇၵေႃႈလႆႈၼႃႇ၊ ၵူၺ်းၼင်ႈၶၢႆႇၵူႇတႄႉၵေႃႈ ဢမ်ႇပေႃးလီတူၺ်းၼေႃႈ။ ၸွမ်းၼင်ႇၽိင်ႈထုင်းႁဝ်းမီးၼႆႉ ပေႃးၵူၼ်းၵေႃႈၽိၼ်ႉႁေ ယုၵ်ႉတႄႉဢမ်ႇယုၵ်ႉမိုဝ်း ယုၵ်ႉမိုဝ်းဝႆႈၵေႃႈ ဢမ်ႇလူဝ်ႇပႆႇလူဝ်ႇဝႆႈဢႃႉၼေႃႈ။ ၵမ်းတေႃႇထိုင်တြႃးပေႃးယဝ်ႉၼႆ မိုဝ်းဢမ်ႇသၼ်ႇၼႆႉၼႃႇ။ ၵေႃႈထွမ်ႇတူၺ်းၵႂႃႇ ထွမ်ႇယဝ်ႉၵေႃႈ ဝူၼ်ႉၶႆႈၸွမ်းၼႆႉၼေႃႈ။ ထွမ်ႇမႃးဝူၼ်ႉၶႆႈၸွမ်း ပေႃးထွမ်ႇႁေဝူၼ်ႉၶႆႈၸွမ်းၼႆၼႆႉ တြႃးယဝ်ႉသေတႃႉၼႆႉ တေပဵၼ်တြႃးပွတ်းၼႆႉၼေႃႈ။ ယွၼ်ႉပိူဝ်ႈသင် ႁဝ်းၶဝ်ႈၸႂ်ၼၼ်ႉၼႃႇၼႃႇ။ ပေႃးႁဝ်းၶဝ်ႈၸႂ်တြႃး ႁဝ်းဢမ်ႇၶႂ်ႈလပ်းၶႂ်ႈၼွၼ်းၼႆႉ ပိသမ်ႉမႃးတြႃးယဝ်ႉၼႆႉ မၼ်းၵေႃႈလီထွမ်ႇ မၼ်းၵေႃႈပဵၼ်ဢၼ်ပွတ်းၼေႃႈ။ ပေႃးႁဝ်းၵုမ်ႇငဝ်လပ်းငဝ်ၼွၼ်းၼႆႉ ၼႆတႄႉၵေႃႈ တြႃးမၼ်းပွတ်းယူႇသေတႃႉၼႆႉ ၵေႃႈတေပဵၼ်တြႃးယဝ်ႉ ၵေႃႈတေဝႃႈ ၸဝ်ႈပႃးၼႆႉ ဢမ်ႇပေႃး ပွၵ်ႈႁဝ်းတြႃးၼႆႉ ပေႉႁေႃးႁိုင်ဢႃႈၼႆ ၼႆၼၼ်ႉၼႃႇ။ မိူၼ်ၸိူင်ႉၼၼ် တွင်ႈထွမ်ႇၵႂႃႇတူၺ်း။ ၼႆႉၵေႃႈ ဢုမ်သီႇလုၵ်ႈၼႆႉၼေႃႈ ဢုမ်ၼမ်ႉၼၼ်ႉၼႃႇၼေႃႈ။ ဢုမ်ၼမ်ႉဢၼ်ပိူၼ်ႈသႂ်ႇဢုမ်ၸိူင်ႉ ပီႈၼွင်ႉမိူင်းၵိုင်ၶဝ်ႁဵတ်းၸိူင်ႉၼၼ်ၼေႃႈ။ ဢုမ်မၢႆၼိုင်ႈၼႆဝႃႈၼႃႇ ဢုမ်မၢႆၼိုင်ႈၼႆႉ ၼမ်ႉမီးၼႂ်းမၼ်းယူႇၼႃႇ ႁူမ်ႇၵေႃႈႁူမ်ႇဝႆႉၼႆဝႃႈၼေႃႈ။ ဢုမ်မၢႆၼၼ်ႉၼႃႇ ပေႃးဝႃႈၼမ်ႉမီးၼႂ်းမၼ်း ႁူမ်ႇၵေႃႈႁူမ်ႇဝႆႉၼႆ ၸွင်ႇၼမ်ႉတေၸိုၼ်ႈသႂ်ဢႃႈ။ ၼမ်ႉၵေႃႈၸိုၼ်ႈသႂ် ပိူၼ်ႈမႃးပိုတ်ႇတူၺ်းၼမ်ႉၵေႃႈ ဢူဝ်း ၼမ်ႉၼႆႉၸိုၼ်ႈသႂ်လီၵျႃႉ။ ပေႃးႁၼ်ၼမ်ႉၸိုၼ်ႈသႂ် ၸွင်ႇၶႂ်ႈတၵ်းၵိၼ်ဢဝ်ႁႃႉ။ ၶႂ်ႈတၵ်းၵိၼ်ၼႃႇၼေႃႈ။ ဝႃႈၼမ်ႉၸိုၼ်ႈသႂ်ၵေႃႈ ၽႂ်ၵေႃႈ ၵူၼ်းယွၼ်းမႃးတူၺ်းၵေႃႈ လႅၵ်ႈၶႅမ်ႉၼႃႇ၊ ၵူၼ်းမီးမႃးတူၺ်းၵေႃႈ ၼမ်ႉၶႅမ်ႉၼႃႇ ၶႂ်ႈၵိၼ်ၼႃႇ၊ ၽႂ်မႃးတူၺ်းၵေႃႈ တိုၼ်းတေၶႂ်ႈၵိၼ် ဝႃႈၼႃႇ။ ၵေႃႉမၢႆ ဢၼ်ပဵၼ်ဢုမ်မၢႆၼိုင်ႈၼႃႇၼေႃႈ။ မိူၼ်ၸိူင်ႉၵေႃႉမၢႆၼိုင်ႈၼႆႉၵေႃႈ မိူၼ်ၼၼ်ၼေႃႈ။ ၵေႃႉမၢႆၼိုင်ႈၼႆႉၼႆႉ မၼ်းႁဵတ်းၵၢၼ်ဢီႈသင်သေ မႃးႁဵတ်းၵၢၼ်တႃႇၼ သီႇလ ၽႃႇဝၼႃႇ မၼ်း သႃႇၵလဵင်ႉလူၵေႃႈယဝ်ႉၼႆႉ မၼ်းဢမ်ႇလိုမ်းပီႈလိုမ်းၼွင်ႉၼေႃႈ၊ လိုမ်းပီႈလိုမ်းၼွင်ႉယဝ်ႉၼႆႉ ၵႂႃႇမွၵ်ႇပီႈမွၵ်ႇၼွင်ႉ မွၵ်ႇဢူၺ်းၵေႃႉဢူၺ်းသေႇ မႃးႁူမ်ႈၵိၼ်ႁူမ်ႈလူႇ မိူၼ်ၸိူင်ႉမိူၼ်ၼႆၼႃႇၼေႃႈ။ တူၺ်းၸုမ်းၼမ်ၼႃႇလႄႈၼေႃႈ။ တူၺ်းပဵၼ်ၸုမ်းပဵၼ်မူႇ မီးပဵၼ်ႁူၵ်းဢူးၼႆႉၼေႃႈ။ ဢၼ်ၼႆႉၵေႃႈ ႁဝ်းတေလူႇတေတၢၼ်းယဝ်ႉၼႆၵေႃႈ ႁဝ်းၵေႃႈၵႂႃႇမွၵ်ႇပီႈမွၵ်ႇၼွင်ႉမႃးလႄႈ သူၶႂ်ႈလူႇၸွမ်းႁဝ်းၵေႃႈ ၼႆၸိူင်ႉၼၼ်ၼႃႇ။ ၼႆႉမၼ်းသေႃႇသူၼ်းပိူၼ်ႈသေဢမ်ႇၵႃးၼႆ မၼ်းၵေႃႈသမ်ႉထုၵ်ႇဢဝ်ၶူဝ်းၶွင်ဢုၵ်ႉၸႃႇပီႈၸိူင်ႉႁေယဝ်ႉလႄႈ ဢဝ်လူႇဢဝ်တၢၼ်းႁေ ႁႂ်ႈပီႈပီႈၼွင်ႉၼွင်ႉလႆႈလူႇတၢၼ်းၼၼ်ႉၼႃႇ မၼ်းၵေႃႈၶိုၼ်းမွၵ်ႇပီႈမွၵ်ႇၼွင်ႉ ႁႂ်ႈမႃးႁူမ်ႈလူႇႁူမ်ႈတၢၼ်းၸွမ်းၼေႃႈ။ ထိုင်တီႈၵူၼ်းၵေႃႉၼႆႉ မၼ်းလႆႈၽွၼ်းလီမႃး ပေႃးၼႆၸိုင်ၼႆ ၶူဝ်းၶွင်ဢုၵ်ႉၸႃႇပီႈၸေးၵေႃႈၼမ်ၼေႃႈ၊ ပီႈပီႈၼွင်ႉၼွင်ႉၵေႃႈၼမ် ၼႆဝႃႈၼေႃႈ။ ၼႆႉမၢႆၼိုင်ႈၼေႃႈ။ တၢင်ႇဝႃႈ ၵူၼ်းႁဝ်းၵမ်ႈၼမ်ၼမ်ၵေႃႈ တေၶႂ်ႈမီးၸိူင်ႉၼႆ။ ပေႃးဝႃႈႁဝ်းမီးပီႈမီးၼွင်ႉ မီးဢူၺ်းၵေႃႉဢူၺ်းသေႇၼႆၵေႃႈ မၼ်းၵေႃႈၵတ်းယဵၼ်ၸႂ်ၼၼ်ႉၼႃႇၼေႃႈ။ ပေႃးႁဝ်းမီးပီႈမီးၼွင်ႉ မီးဢူၺ်းၵေႃႉဢူၺ်းသေႇၼႆ ပီႈသမ်ႉမႃးယူႇႁိူၼ်းတႅတ်ႈဢုတ်ႇတႅတ်ႈဝႃႈဢူဝ်း မီးငိုၼ်းၶမ်းၼမ်တၢၼ်ႇႁိုဝ်ၵေႃႈယဝ်ႉၼႆ မၼ်းၵေႃႈဢမ်ႇၵျေႃႇၸႂ်ႁဝ်းၼၼ်ႉၼႃႇၼေႃႈ။ တၢင်ႇဝႃႈ ၶေႃႈမၢႆၼိုင်ႈၼႆႉ ၼမ်ႉမီးၼႂ်းသေ ႁူမ်ႇၵေႃႈႁူမ်ႇမႆႈ ၼမ်ႉၵေႃႈၸိုၼ်ႈသႂ်။ ၵူၼ်းၵေႃႉမၢႆၼိုင်ႈၼႆႉၵေႃႈ မၼ်းထုၵ်ႇဢဝ်ၶူဝ်းၶွင်ဢုၵ်ႉၸႃႇပီႈသေႇသေ ဢွၼ်ပိူၼ်ႈႁဵတ်း ဢွၼ်ပိူၼ်ႈသၢင်ႈ ဢွၼ်ပိူၼ်ႈလူႇပိူၼ်ႈတၢၼ်းၼႆႉၼႃႇ။ ၵေႃႉမၢႆၼိုင်ႈ ၽိူဝ်ႇလႆႈၽွၼ်းလီမႃးၵေႃႈ ၶူဝ်းၶွင်ဢုၵ်ႉၸႃႇပီႈသေႇ ငိုၼ်းၶမ်းၵေႃႈၼမ် ပီႈပီႈၼွင်ႉၼွင်ႉၵေႃႈၼမ် ၼႆႉၼေႃႈ။ ၼႆႉမၢႆၼိုင်ႈယဝ်ႉၼေႃႈ။ ၶေႃႈမၢႆသွင်မႃးဝႃႈ ဢၼ်ပဵၼ်မၢႆသွင်ၼႆႉ ဢုမ်မၢႆသွင်ၼႆႉသမ်ႉဝႃႈ ၼမ်ႉမီးၼႂ်းမၼ်းယူႇ ၼမ်ႉဢမ်ႇမီးၼႂ်းမၼ်းဝႃႈ ၵူၺ်းၵႃႈသမ်ႉႁူမ်ႇမႆႈ ၼႆဝႃႈၼေႃႈ။ ပေႃးၽႂ်မႃးၽုၺ်ႇတူၺ်း မႃးၽုၺ်ႇတူၺ်း ၸင်ႇလႆႈဝႃႈ ၼမ်ႉမီးၼႂ်းၼေႃႈ ၼႆ ၸင်ႇလႆႈမီး ၼမ်ႉမီးၼႂ်းၼေႃႈ ၼႆ ပေႃးတွင်ႉမႆႈၼမ်ႉ ၼႆ ၽႂ်ၵေႃႈဢမ်ႇၸၢင်ႈတၵ်းၵိၼ်ၼေႃႈ။ ႁူမ်ႇတႄႉႁူမ်ႇမႆႈယူႇ လၢႆလၢႆၼၼ်ႉၼႃႇၼႃႇ။ မိူၼ်ၸိူင်ႉၵူၼ်းၵေႃႉမၢႆသွင်ၼႆႉၵေႃႈဝႃႈ တႃႇႁႂ်ႈမၼ်းတေထုၵ်ႇဢဝ်ဢုၵ်ႉၸႃႇပီႈသေႇ ႁႂ်ႈဢဝ်လူႇဢဝ်တၢၼ်းတႄႉ ဢမ်ႇမီးဝႃႈၼေႃႈ။ တေႃႈတႄႉၵႂႃႇၶႆႈၵႂႃႇမွၵ်ႇၵႂႃႇလၢတ်ႈပိူၼ်ႈၼႆႉ ၵႂႃႇလူႇဢဝ်တၢၼ်းၼႆႉ ၶႅမ်ႉၼႃႇ လီၼၼ်ႉ လီလူႇလီတၢၼ်းၼႆႉၼၼ်ႉ ၼၼ်ႉၼႃႇ လီၸွႆႈလီထႅမ်ၼၼ်ႉၼႆႉ ၵူၺ်းၵႃႈႁႂ်ႈပိူၼ်ႈပေႃးဢဝ်ဢုၵ်ႉၸႃႇပီႈသေႇမၼ်းသေ ၵႂႃႇၸွႆႈၵႂႃႇထႅမ် ၵႂႃႇလူႇၵႂႃႇတၢၼ်းၼႆႉ ဢမ်ႇမီးၼႆဝႃႈၼႃႇ။ ၵေႃႉမၢႆသွင်ၼႆႉ ထိုင်တီႈလႆႈၽွၼ်းလီ ၽွၼ်းလီၽွၼ်းၸၢင်ႈမႃးၼႆၸိုင်ဝႃႈ ၵူၼ်းၵေႃႉမၢႆသွင်ၼႆႉ မိူၼ်ၸိူင်ႉဝႃႈ ပီႈပီႈၼွင်ႉၼွင်ႉတႄႉၼမ်ၼႃႇ ၼႆၼေႃႈ၊ ပီႈပီႈၼွင်ႉၼွင်ႉတႄႉၼမ်ၼႃႇ၊ ၵူၺ်းၵႃႈ ဢမ်ႇပေႃးမီးငိုၼ်းမီးၶမ်းၼႃႇ၊ ယွၼ်ႉပိူဝ်ႈမၼ်းလူႇ ပေႃးဢမ်ႇလူႇ မီး ပေႃးဢမ်ႇမီး ဢမ်ႇလူႇၼၼ်ႉၼႃႇၼႃႇ။ ႁဵတ်းၼၼ်ယဝ်ႉ။ ၵမ်းၼႆႉ မၢင်ၵေႃႉမၢင်ၼႆႉ ၼႂ်းလေႃးၵႃႉႁဝ်း ႁၼ်ၵမ်ႈၼမ်ၼမ်ၼႃႇ။ ဢူဝ်း မၢင်ပွၵ်ႈ ႁိူၼ်းလဵၵ်ႉလဵၵ်ႉဢွၼ်ႇၵူၺ်း လုၵ်ႈၼႆႉ ပေႃးတူင်ႉမူတ်းၼႃႇ ႁၼ်ၸႃႉ။ မီးၼႃႇ လုၵ်ႈပေႃးတူင်ႉမူတ်းၼမ်ၼႃႇ ၼႆၼႃႇ။ ၵူၺ်းၵႃႈ တႃႇတေၵိၼ် တႃႇတေယမ်ႉ တႃႇတေႁႃလဵင်ႉၵၼ်ၼႆႉ သမ်ႉယၢပ်ႇၼေႃႈ။ ပေႃးမီးလုၵ်ႈၼမ်ၵေႃႈ လဵင်ႉယၢပ်ႇၼေႃႈ။ ယွၼ်ႉပိူဝ်ႈမၼ်းပဵၼ်ဢၵျွင်းဢၵျူဝ်းႁဝ်း ဢၼ်ႁဝ်းႁဵတ်းဝႆႉ ၸၢတ်ႈၵွၼ်ႇဝၼ်းလင်ႁဝ်းၵေႃႈ ဢိင်ၵေႃႈၼႃႇ။ သင်ၸိူဝ်ႉဝႃႈ ႁဝ်းမီးလုၵ်ႈမီးၼမ်ယူႇ သင်ဝႃႈႁဝ်းလႆႈႁဵတ်းဝႆႉ ၸၢတ်ႈၵွၼ်ႇဝၼ်းလင်ႁဝ်း ႁဝ်းႁဵတ်းဢၵျွင်းဝႆႉ ဢၵျူဝ်းဝႆႉၼႆၵေႃႈ ဢၵျွင်းဝႆႉၼႆ ဢၵျူဝ်းၶွင်ႁဝ်းတေလႆႈမႃးၸၢင်ႇမၼ်းၼႃႇ။ ပီႈသမ်ႉမႃးလုၵ်ႈၼမ်ယူႇသေတႃႉၼႆၵေႃႈ ၶူဝ်းၶွင်ႁဝ်းၵေႃႈတေၼမ် မိူၼ်ၸိူင်ႉမၢႆၼိုင်ႈၼႃႇ။ မိူၼ်ၸိူင်ႉၼၼ်။ တႄႇဝႃႈ ၶေႃႈမၢႆသွင်ၼႆႉ ၼမ်ႉမီးၼႂ်းမၼ်းယူႇ ၼမ်ႉဢမ်ႇမီးၼႂ်းမၼ်း သမ်ႉႁူမ်ႇမႆႈ။ ၵူၼ်းၵေႃႉမၢႆသွင်ၼၼ်ႉ တႃႇလၢတ်ႈ တႃႇသေႃႇ တႃႇသူၼ်းပိူၼ်ႈတႄႉ မၼ်းၵႆႉၼႃႇ။ ၵူၺ်းၵႃႈ ႁႂ်ႈမၼ်းပေႃးဢဝ်ၶူဝ်းၶွင်ဢုၵ်ႉၸႃႇပိတ်ႉၸေးႁေ ဢဝ်လူႇဢဝ်တၢၼ်း ဢဝ်ၸွႆႈဢဝ်ထႅမ်ၼႆႉ မီးၼႆ ထိုင်တီႈလႆႈၽွၼ်းမၼ်းမႃးၵေႃႈ ပီႈၼွင်ႉၸိူဝ်ႉၶိူဝ်းၼမ်သေတႃႉ သမ်ႉမီးၶူဝ်းၶွင်ဢုၵ်ႉၸႃႇပိတ်ႉၸေးၼႆၼႃႇ။ ၶေႃႈမၢႆၼိုင်ႈ မၢႆသွင် ၼွင်ႉတၵႃႇၶဝ်တေတွင်း ၵမ်းတေၸႂ်ႉၶႆႈၶိုၼ်းၼႃႇ။ ၽႂ်လႆႈၵေႃႈ မၼ်းၼင်ႈၶိုၼ်းၼႃႇ ဢမ်ႇၸၢင်ႈလႆႈယူႇတႂ်ႈထွမ်ႇၶိုၼ်းၼႃႇ။ ပေႃးလႆႈၶိုၼ်းမႃးၶႆႈၼႄ ဢမ်ႇၸၢင်ႈၶိုၼ်းၼႃႇၼေႃႈ။ ၼႂ်းၵမ်းၼႆႉ ၶေႃႈထိုင်မႃး ဢုမ်ႇမၢႆသၢမ်ၼေႃႈ။ ဢုပ်ႇမၢႆသၢမ်ၼႃႇ။ ဢုပ်ႇမၢႆသၢမ်ၼႆႉသမ်ႉ ၼမ်ႉမီးၼႂ်းမၼ်းယူႇ ၵူၺ်းၵႃႈသမ်ႉႁူမ်ႇဝႆႉ။ ပေႃးၼမ်ႉမီးၼႂ်း ပေႃးဢမ်ႇႁူမ်ႇဝႆႉ ၸွင်ႇတေၸိုၼ်ႈသႂ်၊ ဢမ်ႇၸိုၼ်ႈသႂ်။ ၵမ်းၽိူဝ်ႇမႆႉတူၵ်းသႂ်ႇ ၵမ်းဝုၼ်ႈတူၵ်းသႂ်ႇၼႆႉ ၸွင်ႇတေၶႂ်ႈၵိၼ်ၼႃႇ။ ၽႂ်ႁၼ်ၵေႃႈ ပိူၼ်ႈၶႂ်ႈၵိၼ် ပေႃးဝႃႈၼမ်ႉမၼ်းၸိုၼ်ႈသႂ်ၼေႃႈ၊ ပေႃးၼမ်ႉၸိုၼ်ႈသႂ် ၽႂ်ၵေႃႈၶႂ်ႈၵိၼ်။ မိူၼ်ၸိူင်ႉၵူၼ်းၵေႃႉမၢႆသၢမ်ၼႆႉဝႃႈ မိူၼ်ၸိူင်ႉဝႃႈ ၶူဝ်းၶွင်ဢုၵ်ႉၸႃႇပိတ်ႉၸေးတႄႉ ဢဝ်လူႇဢဝ်တၢၼ်းယူႇ၊ ၵူၺ်းၵႃႈ ႁႂ်ႈမၼ်းပေႃးၵႂႃႇမွၵ်ႇပီႈမွၵ်ႇၼွင်ႉ မႃးႁူမ်ႈၵိၼ်ႁူမ်ႈလူႇၸွမ်းႁဝ်းလႄႈၼႆႉ ဢမ်ႇမီး၊ မၼ်းၵေႃႈဝႃႈၼႃႇ ၵူဝ်ဢုၵ်ႉၸႃႇသဵင်ႈၼႃႇ။ မၼ်းၶီႈထီႇၼၼ်ႉၼႃႇၼေႃႈ ၶႂ်ႈဝႃႈလႆႈၼေႃႈ၊ မၼ်းၶီႈထီႇဢႃႈ ၵူဝ်ပိူၼ်ႈၵဝ်မွၵ်ႇပိူၼ်ႈမႃးၵိၼ်ၼႆႉ ၵူဝ်သဵင်ႈ ၵူဝ်မူတ်းၼႃႇ ၸိူင်ႉၼၼ်ၼႃႇၼႃႇ။ ဢမ်ႇႁတ်းမွၵ်ႇပီႈမွၵ်ႇၼွင်ႉ ဢမ်ႇႁတ်းမွၵ်ႇဢူၺ်းၵေႃႉဢူၺ်းသေ တႃႇတေၵႂႃႇလူႇၵႂႃႇတၢၼ်းၵေႃႈ ဢမ်ႇႁွင်ႉပိူၼ်ႈၼမ်ၼမ် ၸိူင်ႉၼႆၼႃႇ။ တေႃႈတႄႉ သွတ်ႇသႅတ်ႇၼွၼ်းလႅတ်ႉတႄႉယဝ်ႉၵေႃႈ လူႇၵူၺ်းမၼ်းၵူၺ်းဝႃႈၼႃႇ။ ဢမ်ႇမွၵ်ႇပိူၼ်ႈမႃးလူႇမႃးၸွမ်း ၸိူင်ႉၼႆၼၼ်ႉၼႃႇၼေႃႈ။ မိူၼ်ၸိူင်ႉၼၼ် ထိုင်တီႈလႆႈၽွၼ်းမၼ်းမႃး ဢမ်ႇလႆႈၸိူင်ႉႁိုဝ်လႃႇၼႆ ဢူဝ်း ငိုၼ်းၶမ်းဢုၵ်ႉၸႃႇ လႆႈၼမ်ပေႉၸႂ်ၼႃႇ။ ႁိူၼ်းတႄႇဢူႈတႄႇဝႃႈ သမ်ႉမီးပီႈမီးၼွင်ႉၼႆ ၸိူင်ႉၸဝ်ႈဝႃႈၼႆၼႃႇ။ ပေႃးဢမ်ႇမီးပီႈမီးၼွင်ႉၼႆၵေႃႈ သမ်ႉလႆႈၵူဝ်ဢိူဝ်ႈၵေႃႈ ၵူဝ်ႁင်းတွင်းႁူႉ။ ပေႃးမီးငိုၼ်းၶမ်းၼမ်ၼႆ ၵူဝ်ႁင်း ၵူဝ်ၸူၼ်။ ပေႃးဢမ်ႇမီးပီႈမီးၼွင်ႉၼႆ ႁႃမီးငိုၼ်းၶမ်းၼမ်ၼႆ ၸူၼ်ၼႆႉ တေပႂ်ႉတႃႇသေႇ ပႂ်ႉၶျွင်ႈတႃႇသေႇ ပေႃးႁႂ်ႈဢွၵ်ႇႁိူၼ်းၵႂႃႇၵေႃႈယဝ်ႉၼႆၼႃႇ။ ပေႃးမီးပီႈမီးၼွင်ႉၼမ်ၼႆ ပီႈၼွင်ႉၼမ်ၼႃႇ လူင်ၼၼ်ႉၼႆ ပိူၼ်ႈၵေႃႈဢမ်ႇႁတ်းမႃးပေႉၵိၼ်ႁဝ်းဢႃႈၼႃႇ။ ငိုၼ်းၶမ်းႁဝ်းၼမ်သေတႃႉ ၽႂ်ၵေႃႈဢမ်ႇၶႂ်ႈမႃးမိပ်ႇငိၼ်းသေ ဢဝ်ၶူဝ်းၶွင်ႁဝ်းဢႃႈ။ ပိူၼ်ႈၵေႃႈဢမ်ႇႁတ်းမႃးပေႉၵိၼ်ႁဝ်းဢႃႈ။ ၶိူဝ်းၶဝ်ယႂ်ႇၼႃႇၼၼ်ႉ လႆႈၼႆႉ ပေႉၵိၼ်ၶဝ်လႆႈၺႃးၵိၼ်ၼၼ်ႉၼႃႇ။ ၸင်ႇဝႃႈ ၵူၼ်းၵေႃႉမၢႆသၢမ်ၼႆႉ ဢုပ်ႇမၢႆသၢမ်ၼႆႉ မီးၼမ်ႉၼႂ်းမၼ်း သမ်ႉဢမ်ႇႁူမ်ႇဝႆႉ။ ၵူၼ်းၵေႃႉမၢႆသၢမ်ၼႆႉၵေႃႈ လူႇလူႇတၢၼ်းတၢၼ်းလူႇ ဢမ်ႇမွၵ်ႇပီႈမွၵ်ႇၼွင်ႉ မႃးႁူမ်ႈၵိၼ်ႁူမ်ႈလူႇၸွမ်းမၼ်း။ ထိုင်တီႈလႆႈၽွၼ်းၸႃႉၽွၼ်းလီမႃးၵေႃႈ မီးငိုၼ်းမီးၶမ်းၼႃႇလၢႆ မီးပီႈမီးၼွင်ႉ ၼႆၸိူင်ႉၼၼ်။ မၢင်ပွၵ်ႈမၢင်ၼႆ ႁဝ်းၶႂ်ႈလႆႈလုၵ်ႈၶႂ်ႈလၢင်းၼမ်ၼမ်ၼႆ ႁဝ်းဢမ်ႇမီးဢႃႈၼႃႇ။ ဢၼ်ၵေႃႉမီးၼိုင်ႈၵေႃႉသွင်ၵေႃႉၼိုင်ႈ ၸိူင်ႉၼၼ်ၵေႃႈမီးၼေႃႈ။ တႄႉတႃႉ ၵူၺ်းၵႃႈ ၵႃႈပၢၼ်မိူဝ်ႈလဵဝ်တႄႉၵေႃႈ ဢမ်ႇပေႃးလူဝ်ႇၼမ်ၼႆၼႃႇၼေႃႈ။ ၶၢၼ်ႉလဵင်ႉၼႆ ၸိူင်ႉၼၼ်ၵေႃႈမီးဢႃႈၼႃႇ တေႃႈလဵဝ်ၼႃႇ။ ၸိူင်ႉၼၼ် ၼၼ်ႉမၢႆသၢမ်မႃး။ ၵမ်းၼႆႉ ႁွတ်ႈထိုင်မၢႆသီႇၼေႃႈ။ ႁွတ်ႈထိုင်မၢႆသီႇၼႆႉသမ်ႉ ၼမ်ႉၵေႃႈဢမ်ႇမီးၼႂ်းမၼ်းၼေႃႈ ႁူမ်ႇၵေႃႈဢမ်ႇႁူမ်ႇဝႆႉၼႆဝႃႈၼေႃႈ။ ၽႂ်ၵေႃႈတူၺ်းၵေႃႈ ဢလူဝ်း မီးပလႃႇႁူဝ်ဝႆႉ ၶႂ်ႈၵိၼ်ၵေႃႈ ဢမ်ႇၸၢင်ႈၵိၼ်ၼေႃႈ ၼႃႇ။ ထၢင်ႇတႄႉ ဢမ်ႇၸၢင်ႈဝႃႈၼႆၵေႃႈ တၵႃႇၶဝ် ပေႃးတေဝူၼ်ႉလႆႈဢဝ်ၼႆၼႃႇ။ ၵမ်းၼႆႉ ၵူၼ်းၵေႃႉမၢႆသီႇၼႆႉဝႃႈ တႃႇႁႂ်ႈမၼ်းပေႃးဢဝ်ထုၵ်ႇဢဝ်ဢုၵ်ႉၸႃႇပိတ်ႉၸေးသေ လူႇလူႇတၢၼ်းတၢၼ်းၼႆၵေႃႈ ဢမ်ႇမီးၼႃႇ။ တႃႇႁႂ်ႈမၼ်းၵႂႃႇမွၵ်ႇလၢတ်ႈပိူၼ်ႈဝႃႈ လူႇလႄႈတၢၼ်းၼႆ ႁဵတ်းၸိူင်ႉၼႆလႄႈ ၼႆၵေႃႈ ဢမ်ႇမီးဝႃႈ ၼႆ ၵူၼ်းၵေႃႉၼၼ်ႉၼႃႇ။ တွင်းသုမ်းသဵင်ႈဢႃႈ သုမ်းမူတ်းဢႃႈၼႃႇ။ ထိုင်တီႈလႆႈၽွၼ်းမႃးၼႆၸိုင် ၵူၼ်းၵေႃႉမၢႆသၢမ်ၼႆႉ ငိုၼ်းၶမ်းဢုၵ်ႉၸႃႇၵေႃႈဢမ်ႇမီးဝႃႈ ပီႈၼွင်ႉၸိူဝ်ႉၶိူဝ်းၵေႃႈဢမ်ႇမီးၼႆ။ မၢင်ပွၵ်ႈမၢင်ၼႆ ႁဝ်းႁၼ်ယူႇႁင်းၵူၺ်းၵေႃႉလဵဝ်ၼႆ မီးၸႃႉ။ ပီႈပီႈၼွင်ႉၼွင်ႉၵေႃႈဢမ်ႇမီး ယူႇႁင်းၵူၺ်းၵေႃႉလဵဝ်ႁဵတ်းၼၼ်။ ပေႃးႁဝ်းဢမ်ႇယူႇလီၵိၼ်ဝၢၼ်မႃးၵေႃႈ မီးၵူၼ်းတူၺ်းဢႃႈ။ ပေႃးႁဝ်းဢမ်ႇမေႃႁၵ်ႉပိူၼ်ႈၵေႃႈ ပိူၼ်ႈဢမ်ႇမေႃႁၵ်ႉႁဝ်းၼၼ်ႉၼႃႇ။ ပေႃးႁဝ်းမေႃႁၵ်ႉပိူၼ်ႈၵေႃႈ ပိူၼ်ႈတေႁၵ်ႉႁဝ်း။ ပေႃးႁဝ်းႁွင်ႉပိူၼ်ႈမႃးၵိၼ်မႃးလူႇၼႆၵေႃႈ ပေႃးထိုင်လႄႈပိူၼ်ႈၵေႃႈ ပိူၼ်ႈတေႁွင်ႉႁဝ်းၵိၼ်မႃးၵိၼ်မႃးလူႇၼၼ်ႉၼႃႇၼေႃႈ။ မိူၼ်ၸိူင်ႉၼၼ် တႄႉဝႃႈ ၵူၼ်းၵေႃႉမၢႆသၢမ် ၵူၼ်းၵေႃႉမၢႆသီႇၼႆႉတႄႉ သုမ်းလၢင်းလၢင်းယဝ်ႉၼႆၼေႃႈ။ ၵိူတ်ႇပဵၼ်ၵူၼ်းမႃးၵေႃႈ သုမ်းၸၢတ်ႈသုမ်းပၢၼ် ဢမ်ႇမီးပီႈၼွင်ႉၸိူဝ်ႉၶိူဝ်း ဢမ်ႇမီးငိုၼ်းၶမ်းဢုၵ်ႉၸႃႇ တႃႇတေႁႃၵိၼ်ႁဵတ်းၵိၼ်ၵေႃႈယၢပ်ႇ ၼင်ႇပွၵ်ႈလႆႈၵိၼ်ဝၼ်းလႂ်ဝၼ်းၼၼ်ႉ ၵႂႃႇႁႃၵိၼ်ဝၼ်းလႂ်ဝၼ်းၼၼ်ႉ ၸိူင်ႉၼၼ်ၼႃႇၼေႃႈ။ လွင်ႈတၢင်းဢုမ်ႇသီႇလုၵ်ႈၵူၼ်းသီႇၵေႃႉၼႆႉ တၵႃႇႁဝ်းၶႂ်ႈယိူင်ႈၵေႃႉလႂ် ယိူင်ႈမၢႆၼိုင်ႈၵမ်းလဵဝ်ၼေႃႈ။ ဢၼ်ၸၢမ်းတၵ်ႉသဵင်ၼၼ်ႉ ပေႃးၶႂ်ႈယိူင်ႈၼႆႉ ၶႂ်ႈယိူင်ႈမၢႆသီႇၼႃႇ ဢမ်ႇႁူႉ။ ၼႃႇ တေႃႈဢႃႈ လူဝ်ႇလႆႈယိူင်ႈမၢႆၼိုင်ႈၼႃႇၼေႃႈ။ မၢႆၼိုင်ႈၼႆႉ မိူဝ်ႈၼႆႉတႄႉ ပဵၼ်မၢႆၼိုင်ႈသဵင်ႈသဵင်ႈဢႃႈၼေႃႈ။ လႆႈဢွၼ်ၵၼ်ၸူဝ်းၵၼ်မႃး တင်းၼမ်တင်းလၢႆ။ ဢမ်ႇၼၼ်ၼႆႉ ၽြႃးပဵၼ်ၸဝ်ႈ ႁေႃးပၼ်ၵူၼ်းတင်းၼမ် ၼႆဝႃႈၼေႃႈ။ ပေႃးဝႃႈ ၽြႃးပဵၼ်ၸဝ်ႈ ႁေႃးပၼ်ၵူၼ်းတင်းၼမ် ၸိူင်ႉၼင်ႇၼၼ်ယဝ်ႉၼႆ ဢၼ်ၶဝ်ႈၸႂ်ၼၼ်ႉ ဢမ်ႇပေႃးမီးၼမ်။ ဢၼ်ၶဝ်ႈၸႂ်သေ ပွင်ႇၸႂ်လွင်ႈၼၼ်ႉၼႃႇ သမ်ႉမီးပူႇၸၢၼ်ဝႆႉဝႃႈၼႃႇ။ ပူႇၸၢၼ်ႁဝ်းတႄႉ ပွင်ႇၸႂ် ပွင်ႇၸႂ်တႄႉ ဢမ်ႇႁူႉၼႃႇ။ သမ်ႉမီးပူႇၸၢၼ်ဝႆႉဝႃႈ ၵမ်းၼႆႉ ပူႇၸၢၼ်ၼႃႇ ပေႃးပဵၼ်ၸိူင်ႉၼႆၵေႃႈ တေမိူဝ်းယိူင်ႈဢႃႈ ယိူင်ႈဢၼ်ၽြႃးပဵၼ်ၸဝ်ႈႁေႃးၼႆႉဢႃႈ ၼႆဝႃႈၼေႃႈ။ မၼ်းၸင်ႇမီးၸၢင်ႈၼင်ႈလႅင်းၵေႃႈ ၸိူင်ႉၼၼ်ၼႃႇၼေႃႈ။ ၼၼ်ႉၵေႃႈဝႃႈ ယိူင်ႈၸိူင်ႉၼၼ်ၵေႃႈၵၼ်ၼေႃႈ။ ယိူင်ႈၸိူင်ႉပူႇၸၢၼ်ၼႆႉၵေႃႈ မၼ်းၵေႃႈဝႃႈ ပေႃးၼၼ်တႄႉ ပေႃးထွမ်ႇတြႃးလူင်းမိူဝ်း ၵေႃႈတေမိူဝ်းယိူင်ႈၸိူင်ႉဢၼ်ၽြႃးပဵၼ်ၸဝ်ႈႁေႃး ၵူၼ်းၵေႃႉမၢႆၼိုင်ႈၼႆႉၵႂႃႇ ၼႆၼေႃႈ။ ပေႃးၽြႃးပဵၼ်ၸဝ်ႈႁေႃးတြႃးယဝ်ႉယဝ်ႉၼႆ ၶဝ်ဢွၼ်ၵၼ်လူင်းမိူဝ်းၵႂႃႇ။ ၵမ်းၼႆႉ ဢၼ်ပဵၼ်ပူႇၸၢၼ်ၼႆႉၼႃႇ မိူဝ်းဢဝ်ပုင်းၼမ်ႉမၼ်း မိူဝ်းဢဝ်ပဵတ်ႈ ဢဝ်ထူင် ႁႄႉဢဝ်ပႃး ႁၢပ်ႇၵၢၼ်း ႁႄႉဢဝ်ၵေႃႈ ၵႂႃႇသွၼ်ၼႂ်းဝဵင်းဢႃႈ ၵမ်းၼႆႉမၼ်းၼႃႇ။ ဢေႃႈ မႃးၶႃႈ မိူဝ်ႈၽုၵ်ႈၼႆႉ ႁဝ်းၶႃႈ ၶႃႈတေဢွၼ်ႁူဝ်သေလႄႈ ႁဝ်းၶႃႈ ပၢင်းၽြႃးပဵၼ်ၸဝ်ႈမႃးတီႈႁိူၼ်းၼႆႉ ႁဝ်းၶႃႈ ၵၢပ်ႈသွမ်းၵၢပ်ႈပၢၼ်းၶႃႈ ၼႆဝႃႈၼေႃႈ။ ပၢင်းၽြႃးပဵၼ်ၸဝ်ႈၶႃႈ ၵၢပ်ႈသွမ်းၵၢပ်ႈပၢၼ်း ၽႂ်ပွင်ပဵၼ်လႆႈၸိူင်ႉႁိုဝ်ၼႆၵေႃႈ ဢွၼ်ၵၼ်မႃးလူႇမႃးတၢၼ်း ဝႃႈၼမ်ႉမီႈၼမ်ႉမၼ်း ဝႃႈၶဝ်ႈသၢၼ် ဢဝ်မႃးထူၼ်ႈဝႃႈ မၢၵ်ႇၽိတ်ႉ ၵႃႈၼင်ႇႁဝ်းပွင်ပဵၼ်လႆႈ ၵႃႈၼင်ႇၸေႇတၼႃႇႁဝ်းမီးၼၼ်ႉ ဢွၼ်ၵၼ်မႃးလူႇမႃးတၢၼ်းၶႃႈၼႆ ႁၢပ်ႇတၢင်းၵူၺ်ႈပၼ်ၼႂ်းဝဵင်းၵႂႃႇဝႃႈၼၼ်ၼေႃႈ။ မၢင်ၵေႃႉၵေႃႈ ၸူမ်းသိူဝ်းႁႂ်ႈလူႇၵေႃႈၼေႃႈ၊ မၢင်ၵေႃႉၵေႃႈ ဢမ်ႇၸူမ်းသိူဝ်းႁႂ်ႈလူႇ၊ ႁႂ်ႈမီးသထေးႁိူၼ်းဝႃႈ သထေးလူင်ဢႃႈၼႃႇ။ ဢၼ်ၼႂ်းၼၼ်ႉသမ်ႉ ပဵၼ်သထေးမၢႆၼိုင်ႈၵမ်းလဵဝ်ဢႃႈၼႆၼႃႇ။ မၼ်းဢဝ်မႃးဝႃႈႁိုဝ်ၼႆ မၼ်းပေႃးမီးၸေႇတၼႃႇၼၼ်ႉၼႃႇ ပေႃးမီးသတ်ႉထႃႇၼၼ်ႉၼႃႇၼေႃႈ။ မၼ်းၸင်ႇဝႃႈ ၶိင်းပူႇၸၢၼ်ၼႆႉမႃးၼႆႉ မၼ်းၶႂ်ႈလူႇ ဢမ်ႇလူႇၵူၺ်း မၼ်းမႃးၸူးႁဝ်းလူႇၼႆ ၼႆဝႃႈၼေႃႈ။ တၵႃႇၶဝ်ၸင်ႇဝႃႈ ပွၵ်ႈၸိူင်ႉၼၼ် ပေႃးပိူၼ်ႈၸူးႁဝ်းၵေႃႈ လူႇၵႂႃႇတၢၼ်းၼႆ ၵေႃႈလူႇၵူၺ်းသူလႃႈ ၼႆဝႃႈၵၼ်ၼေႃႈ။ ပေႃးပိူၼ်ႈၸူးႁဝ်းၵႂႃႇၵမ်းလဵဝ် ပိူၼ်ႈဝႃႈ ၵၢၼ်လီယႃႇပွင်ထိူင်း ၵၢၼ်လိူင်ႇယႃႇပွင်ၼႅတ်ႈ ၼႆဝႃႈၼႃႇ။ ပေႃးဝႃႈပိူၼ်ႈၸူးႁဵတ်းၵၢၼ်လီၼႆလႄႈ သွင်ႇၵမ်းလဵဝ် ဢမ်ႇလူဝ်ႇဝူၼ်ႉၼႃႈဝူၼ်ႉလင်ၶႃႈၼႃႇ။ ပေႃးႁဵတ်းၵၢၼ်မိူဝ်ႈၵၢၼ်လိူင်ႇၼႆလႄႈ လႆႈဝူၼ်ႉႁႄႉၼေႃႈ။ မႃးႁဝ်းပႅတ်ႉၵႅၼ်ႇလႅၼ်ၵိၼ်ပိူၼ်ႈ မႃးႁဝ်းၸူၼ်ပိူၼ်ႈၼႆလႄႈ ဝူၼ်ႉသေ ၸင်ႇၵွႆႈၵႂႃႇၼႆၼႃႇ။ ပေႃးဝႃႈႁဵတ်းၵၢၼ်လီၵၢၼ်မျၢတ်ႈ ၵၢၼ်တႃႇၼ သီႇလ ၽႃႇဝၼႃႇ ၵၢၼ်ဝေႇယႃႇဝိတ်ႉသၼႆလႄႈ သွင်ႇၵမ်းလဵဝ်ၼႃႇ။ ယႃႇပေယိုတ်ႈယိုတ်ႈၵိုတ်း ၵေႃႈလႆႈၵႂႃႇႁၢမ်ႈၵႂႃႇၼႆမႃး ၶဝ်တၢင်းပုၼ်ႉၵႂႃႇလႃႈ ၶဝ်တၢင်းၼၼ်ႉၵႂႃႇ ယႃႇပေၵုၼ်ႇ ၼိင်ႈၵၼ်ၼၼ်ႉၼႃႇၼႃႇ။ ၵၢၼ်လီၼႆႉ ပေႃးႁဝ်းၼိင်ႈၵၼ် ၸွင်ႇတေလႆႈဢေႃႈ။ ပေႃးဝႃႈသူၵႂႃႇလႃႈ ႁဝ်းပႆႇၵႂႃႇၼႆ ၸွင်ႇႁဝ်းတေလႆႈဢေႃႈ။ ဢမ်ႇလႆႈဢေႃႈ တႄႉဝႃႈ ပေႃးဝႃႈၵႂႃႇၼႆၵေႃႈ ၵႂႃႇၼႆ ဢေႃႈ ၼႆႉၵၢၼ်လီဢေႃႈၼႆ ပိူၼ်ႈပႆႇၸႂ်ႉႁဝ်း ပေႃးလူဝ်ႇၶႂ်ႈႁဵတ်းၼႆၼႃႇ ၼႃႇ ၵၢၼ်လီၼႆႉ လူၺ်ႈၼၼ်ႉ ႁဵတ်းၼႆ မၼ်းၵေႃႈသေႃးၵႂႃႇၼႆ ပွႆႇမႃးတၢင်းၼႆႉၵႂႃႇၼႆ ၶိင်းသထေးဝႃႈၼႃႇ ၵဝ်လူႇပၼ်ၶႅမ်ႉၶႅမ်ႉလူးဝႃႈ ၼႆၼေႃႈ။ ပေႃးဝႃႈမၼ်းမႃးၸမ် ပူႇၸၢၼ်မၼ်းမႃးၸမ်ဢဝ်ၼႆ မၼ်းၸင်ႇဝႃႈ ႁိူၺ်း မႃးၼႆႉလူး ၼႆဝႃႈ ၶိင်းၼႆႉၵေႃႈ လူႇပၼ်တႄႉတႄႉလူးဝႃႈ ယွင်ႈတေလူႇၼမ်ၵၼ်။ ဢၼ်ပဵၼ်ၶိင်းပူႇၸၢၼ်ၵေႃႈ ထၢင်ႇယႂ်ႇၵႂႃႇၼေႃႈ ပဵၼ်သထေးၼႃႇ မၼ်းထၢင်ႇယႂ်ႇၵေႃႈ မၼ်းဢဝ်ပဵတ်ႈၼႆႉၼေႃႈ ပဵတ်ႈဢၼ်ပႆႇသႂ်ႇၶဝ်ႈသေဢိတ်းၼၼ်ႉၵေႃႈ တမ်းပၼ်ဝႃႈ တေလူႇၼမ်ၼၼ်ႉၵေႃႈ ပဵၼ်သထေးၼႃႇၼႃႇ။ ၵမ်းၼႆႉ ၼမ်ႉမၼ်း ပုင်းၼမ်ႉမၼ်းၼႆႉၵေႃႈ ဢဝ်ဢၼ်ပႆႇသႂ်ႇသေဢိတ်းၼၼ်ႉၵေႃႈ တမ်းပၼ်ဝႃႈ ၵႂႃႇတမ်းပၼ် မၼ်းၵေႃႈ ၶိင်းသထေးၶီႈထီႇၼၼ်ႉၼႃႇ မၼ်းၵေႃႈမႃးတိုၵ်ႉ တေလႆႈမႃးဢဝ်ၶဝ်ႈသၢၼ်ၼၼ်ႉၼႃႇ ယိပ်းဢဝ်ႁႂ်ႈၼႆၼႃႇ မႃးငႅပ်ႈဢဝ်ႁႂ်ႈၼႆ ၵႂႃႇသႂ်ႇၼႂ်းၵူၺ်ဢၼ်မီးႁၢင်ႈၼၼ်ႉၼႃႇ။ တေမီးဢဝ်လၢႆဢၼ်ၵူၺ်းၼႃႇ။ ၼႆႉ ပိူၼ်ႈဝႃႈ သထေးႁွႆးတိၼ်မႅဝ်းၼႆႉၼၼ်ႉၼႃႇ ငႅပ်ႈသႂ်ႇၼႃႇ။ ၵေႃႈၼၼ်ႉ ၼမ်ႉမၼ်းၼႆႉၵေႃႈ ၼမ်ႉမၼ်းၼႆႉ တေမီးသလွတ်ႉ ဢၼ်ပိူၼ်ႈယွၵ်ႇႁႂ်ႈၼၼ်ႉၼႃႇ။ တေလႆႈၵႂႃႇၸုပ်ႉႁႂ်ႈၼႆၵေႃႈ မႃးယွတ်ႇသႂ်ႇႁႂ်ႈၼႆၵေႃႈဝႃႈ ၼႂ်းပုင်းၼၼ်ႉၼႃႇ။ ၵမ်းၼႆႉမၼ်းၵေႃႈ ၶႂ်ႈယဝ်ႉမၼ်းဢဝ် ၸေႇတၼႃႇမၼ်းၼႆႉၼႃႇၼေႃႈ ပူႇၸၢၼ်ၵေႃႈ မႃးႁင် ပႄႉလူဢေႇလႃႈ သထေးၶွင်ပိူၼ်ႈၼႆႉ ၼႆႉ ၸိူင်ႉၼႆၵေႃႈ မၼ်းဝႃႈၼႃႇ ပူႇၸၢၼ်ၼႆႉ တၵႃႇၶဝ်ၼႃႇ ပေႃးၵႂႃႇတုင်းၼႆ ဝႃႈပိူၼ်ႈဢေႇ ဝႃႈပိူၼ်ႈလူဢေႇ ၸင်ႇဝႃႈ လူၼမ်ဢိတ်းၼေႃႈ သထေးပိူၼ်ႈၼႆႉ ၼေႃႈ။ ၶႂ်ႈယဝ်ႉပိူၼ်ႈၼႆႉၼေႃႈ ၸေႇတၼႃႇပိူၼ်ႈ ပိူၼ်ႈမီးၸေႇတၼႃႇၵႃႈၼႆႉယဝ်ႉ မီးၶႂ်ႈယဝ်ႉ ၽၢၼ်ၶႂ်ႈယဝ်ႉၼႃႇၼေႃႈ မၼ်းတိုၵ်ႉတီႈမၼ်းၶႂ်ႈလူၵႃႈၼႆႉၼၼ်ႉၼႃႇၼႃႇ။ ႁဵတ်းၼၼ်ယဝ်ႉၵေႃႈ မၼ်းၵေႃႈႁၢပ်ႇလူင်းၵႂႃႇ။ ၵမ်းၼႆႉ ၶိင်းသထေးၼႆႉ ၸႂ်ဢမ်ႇၵတ်းယဵၼ်ဢဝ်ၼေႃႈ။ ပိူၼ်ႈဝႃႈႁင်မၼ်းၼႆႉ ၸႂ်မႆႈၵူၺ်းမၼ်းဝႃႈ ၸႂ်ဢမ်ႇၵတ်းယဵၼ်ဢဝ် ၶိင်းပူႇၸၢၼ်ၼႆႉ မၼ်းတေၵႂႃႇတၢင်းၼႃႈၼႆႉ တေသမ်ႉၸိုဝ်ႈၵဝ်ၼႆႉ ၵဝ်လူဢေႇၼႆႉ ၼႆႉၼႃႇ။ ၵေႃႈၵဝ်လူဢေႇၵႃႈၼႆႉၼႃႇ ၵဝ်ပဵၼ်ၼႅင်ႇၸႂ် မၼ်းတေၵႂႃႇလၢတ်ႈပိူၼ်ႈၼႃႇၼႃႇ မၼ်းတေၵႂႃႇၵဝ်ၶီႈထီႇၶီႈၼႆႉ ၵဝ်လူဢေႇၵႃႈၼႆႉၼႆ တေဝႃႈၼႆၼႃႇ။ ၵမ်းၼႆႉ ဝူၼ်ႉၵူၺ်းမၼ်းဢဝ် ၸႂ်ဢမ်ႇၵတ်းယဵၼ်ၼႃႇ။ ၵမ်းၼၼ်ႉ ႁွင်ႉဢၢႆႈတူၵ်းလဵင်ႉ ဢၢႆႈတူၵ်းလဵင်ႉမႃးၵမ်းလူးၼႆဝႃႈ မႂ်းလမ်းၵႂႃႇတၢင်းလင်ပူႇၸၢၼ်ၼႃႇ မႂ်းယႃႇပေတၵ်ႉသဵင် ယႃႇပေႁႂ်ႈႁူႉၼႆဝႃႈ ပႃးမိတ်ႈႁဵၼ်းၼႃႇၼႆဝႃႈ ပေႃးမၼ်းၵေႃႈသမ်ႉတိုင်ႈသိုဝ်ႈၵဝ်မႃး ဢဝ်မိတ်ႈတႅင်းၵမ်းလဵဝ်လႃႈ ၼႆဝႃႈၼႃႇ။ ၼႆႉ လူယဝ်ႉၵေႃႈ ဢမ်ႇယဝ်ႉ တိုၵ်ႉမႆႈၼၼ်ႉၼႃႇၼႃႇ။ တႄႇဝႃႈ ဢဝ်ၵႂၢမ်းဢဵၼ်ၵႂၢမ်းႁႅင်းႁဝ်းၼၼ်ႉၼႃႇ ဢဝ်ၵႂၢမ်းဢဵၼ်ၵႂၢမ်းႁႅင်း ၵႂၢမ်းသတ်ႉထႃႇႁဝ်းၼၼ်ႉၼႃႇ။ ပေႃးမီးၼမ်ၼႃႇၵေႃႈ ႁဝ်းလူဢေႇၼႆၵေႃႈ သမ်ႉမီးသရေႇၼၼ်ႉၼႃႇၼေႃႈ။ မီးၼမ်လူဢေႇ မီးသရေႇ မီးၵေႇလူၼမ် သမ်ႉတၢႆၶမ်ၼီႈၼၼ်ႉၼႃႇၼႃႇ။ ၶႂ်ႈလူၼမ်ၼႃႇ သမ်ႉမီးၼႆၵေႃႈ မႃးၵူႈမႃးဢိတ်း မႃးၵူႈမႃးဢိတ်း မႃးၵူႈမႃးဢိတ်းၼႆ ၵမ်းႁမ်ႉတၼ်းတႅၼ်းပိူၼ်ႈ ႁမ်ႉတၢႆပႅတ်ႈလၢႆလၢႆၼၼ်ႉၼႃႇၼႃႇ။ ဢဝ်ၸွမ်း မႃႇႁွႆးႁႅင်းႁဝ်းၼၼ်ႉၼႃႇၼေႃႈ။ ႁဵတ်းၼၼ်ၼႆၵေႃႈ ပေႃးဝႃႈမၼ်းသမ်ႉၸိုဝ်ႈၵေႃႈ ၵဝ်လူဢေႇ မၼ်းႁမ်ႉပႆ ၵွႆပႅတ်ႈၵမ်းလဵဝ်လႃႈ ၼႆဝႃႈၼႃႇ။ ၵျၢမ်ႇလွင်ႈလီၼိူဝ်ပိူၼ်ႈထႅင်ႈၼႆၼႃႇ။ လူၵေႃႈမၼ်း လူဝႃႈပိူၼ်ႈဝႃႈလူဢေႇလူၼမ် ပိူၼ်ႈၵေႃႈဝၢင်းမၼ်းၸႃႉ။ ပိူၼ်ႈၵေႃႈမႃးႁိုဝ် ၼႆႉ မၼ်းၵေႃႈမႆႈၸႂ်ၵေႃႈမၼ်းၼႃႇ ၵႂႃႇ ၵႂႃႇႁႄႉ တေႃႇထိုင်ပူႇၸၢၼ် မိူဝ်းႁွတ်ႈတီႈႁိူၼ်း ပူႇၸၢၼ်ၵေႃႈမႃးသင်ၼႃႇ ၵူႈၵျွင်းၼၼ်ႉ မၼ်းဝႃႈႁင် မၼ်းတေႃႇမိူဝ်းႁွတ်ႈတီႈႁိူၼ်းၼႆႉ ဢၼ်သထေးလူၶဝ်ႈသၢၼ်ႁွႆးတိုၼ်ႇမႅဝ်းၵေႃႈ မၼ်းမိူဝ်းထွၵ်ႇလေႃးပိူၼ်ႈ ဢေႃႈ ဢဝ်ထွၵ်ႇလေႃးၼႆႉ ၼမ်ႉမၼ်းၵေႃႈ တေလႆႈမီးလၢႆယွတ်ႇၵူၺ်းၼႃႇၼႃႇ ယွတ်ႇႁႂ်ႈၸွမ်းပိူၼ်ႈၼႆႉ ၼႆႉၵေႃႈပဵၼ်တႃႇၼ ဢေႃႈ ပဵၼ်တႃႇၼမၼ်းၼႃႇ ဢၼ်မၼ်းလူၵေႇၵေႃႈယဝ်ႉ လူၼမ်ၵေႃႈယဝ်ႉၼၼ်ႉၼႃႇၼေႃႈ။ မိူၼ်ၸိူင်ႉတၵႃႇၶဝ်ၵေႃႈ တွင်းၼၼ်ႉၼႃႇ ႁဝ်းဢမ်ႇမီးၼမ်ၼႆၵေႃႈ ႁဝ်းလူႇဢေႇ။ ပေႃးႁဝ်းလူႇၸွမ်းပိူၼ်ႈၼၼ်ႉၼႃႇ ႁဝ်းပွင်ပဵၼ်လႆႈၵႃႈလူႇၵႃႈၼၼ်ႉ။ ပေႃးႁဝ်းၵုမ်ႇမႃး ပေႃးၵဝ်မီးၼမ်ၵႆႉလူႇ ပေႃးၵဝ်မီးၼမ်ၵႆႉလူႇၼႆ သင်ဝႃႈ ႁဝ်းဢမ်ႇမီးၼမ်သေပွၵ်ႈ ၸွင်ႇတေလႆႈလူႇဢႃႈ။ ဢမ်ႇလႆႈလူႇဢႃႈၼႆ။ ပေႃးႁဝ်းလူႇဢိတ်းၵႃႈယဝ်ႉၼႆ မၼ်းၵေႃႈပႃးတႃႇၼႁဝ်းဢၼ်ၼၼ်ႉၼႃႇ မၼ်းၵေႃႈဢဝ်မိူဝ်းလေႃးၵၼ်ၼႆႉ မၼ်းၵေႃႈႁုင်ၶဝ်ႈႁုင်လဵဝ်ၼၼ်ႉၼႃႇၼေႃႈ။ ပၢၼ်ၽြႃးပဵၼ်ၸဝ်ႈလႆႈပဵၼ်ႁဵတ်းၶဝ်ႈႁုင်လဵဝ်ႁေ ၽိူဝ်ႇၵၢင်ၼႂ်မႃးၵေႃႈ ပၢင်းၽြႃးပဵၼ်ၸဝ်ႈမႃးသုင်းသွမ်းၼၼ်ႉၼႃႇ။ ၵမ်းၼႆႉ ၼႂ်ၼႆႉၼေႃႈ မိူဝ်ႈဝႃးတႄႉၵေႃႈ ၸႂ်ႉလုၵ်ႈလဵင်ႉမိူဝ်း ၼႂ်ၼႆႉသမ်ႉ တူဝ်မိူဝ်းဝႃႈ မၼ်းၵေႃႈမိတ်ႈၸွမ်းထူင်မိူဝ်းၶဝ်ၼႃႇ။ ပွႆႇၵၢပ်ႈသွမ်းၽြႃးပဵၼ်ၸဝ်ႈ မၼ်းသမ်ႉၸိုဝ်ႈၵဝ် လၢတ်ႈတီႈၽြႃးပဵၼ်ၸဝ်ႈဝႃႈ ၵဝ်လူႇဢေႇၵွၼ်ႇၵႂႃႇၼႆ ၵဝ်ႁၢမ်းမၼ်းႁႂ်ႈလူႇၼႆႉၼႃႇ။ လႆႈတူဝ်ငမ်းလဵဝ်ၼၼ်ႉၼႃႇ ၵျၢမ်ႇသီႇလွင်ႈလီၼိူဝ်ပိူၼ်ႈၼၼ်ႉၼႃႇၼေႃႈ။ ႁဵတ်းၼႆၵေႃႈ ၽိူဝ်ႇၵၢပ်ႈသွမ်းယဝ်ႉ ယႃႇသေၸႃႇလီငၢမ်းမႃးၼႆ မၼ်းၸင်ႇတၵႃႇၶဝ် တေမႃးယၢတ်ႇၼမ်ႉၸိူဝ်းၼႆႉၼေႃႈ မႃးၵၼ်ႇတေႃးယၢတ်ႇၼမ်ႉထွမ်ႇတြႃးၼၼ်ႉၼႃႇၼေႃႈ။ ပိူဝ်ႈၼၼ်ၼႃႇ ၸွမ်းတေယၢတ်ႇၼမ်ႉဢဝ် ထွမ်ႇတြႃး ၸွမ်းတေယၢတ်ႇၼမ်ႉဢဝ်ၼႆ မၼ်းၵေႃႈပႂ်ႉတူၺ်းလႄႈ တေပူႇၸၢၼ်ၵေႃႈမႃးႁင် လႄႈၵမ်းၼႆႉ ပူႇၸၢၼ်ၸင်ႇဝႃႈ ဢေႃႈ ႁဝ်းၶႃႈတေယၢတ်ႇၼမ်ႉၶွမ်ႈတဝ်ႈဢဝ် ၸိူဝ်းၸႃႉဢၼ်လူႇၼမ်လႆႈသင် ၸႃႉဢၼ်လူႇဢေႇလႆႈသင်ၼႆ ၵုသူဝ်ႇၼႆႉ ႁႂ်ႈလႆႈၽဵင်ႇပဵင်းၵၼ်သေၵမ်းၶႃႈ ၼႆဝႃႈၼႃႇ။ မၼ်းၸႂ်မဵတ်ႉတႃႇ ဝႃႈၵႃႈၼၼ်ႉၼႃႇ ပူႇၵျွင်းပူႇၸၢၼ်ၼၼ်ႉၼႃႇ တၵႃႇၶဝ်ၼႃႇ ၸႃႉဢၼ်လႆႈႁဵတ်းလႆႈသင် ၸႃႉဢၼ်လႆႈႁဵတ်းလႆႈသင် ၸွင်ႇၸႅၵ်ႇၽႄမိူၼ်ၵၼ်ႁႃႉ။ ၵမ်ႈၽွင်ႈၵႆႉဝႃႈ မၼ်းဢမ်ႇမႃးႁဵတ်းဢႃႈ ႁဝ်းႁဵတ်းၵူၺ်း ႁဝ်းလႆႈၵႃႈႁဝ်းၵူၺ်း ႁဝ်းဢမ်ႇၶႂ်ႈပၼ် ၶႂ်ႈပၼ်ပဵင်းႁဝ်းၵေႃႈမေႃးၼႆ ၸိူင်ႉၼႆၵေႃႈမီးယဝ်ႉၼႃႇ။ လႆႈလူႇဢေႇၵေႃႈယဝ်ႉ လူႇၼမ်ၵေႃႈယဝ်ႉ မႃးၸွႆႈမႃးထႅမ်ၵေႃႈယဝ်ႉၼႃႇ ၵုသူဝ်ႇႁႂ်ႈလႆႈပဵင်းပဵင်းၵၼ် လႆႈၸႅၵ်ႇပၼ်ၸိူင်ႉၼႆၼႃႇ။ မၼ်းၵေႃႈၸႅၵ်ႇၸိူင်ႉၼၼ်ၼႆႉ ဢေႃႈ ၽြႃးပဵၼ်ၸဝ်ႈၶႃႈ ႁဝ်းၶႃႈၸူးၵၼ် ၵေႃႉဢိတ်းၵေႃႉဢွတ်း ၵမ်ႈၽွင်ႈၵေႃႈလူႇဢိတ်းလူႇဢွတ်း ၵမ်ႈၽွင်ႈၵေႃႈလူႇၼမ် ၵူၺ်းၵႃႈၵုသူဝ်ႇၼႆႉ လူႇဢေႇၶႃႈယဝ်ႉ လူႇၼမ်ၶႃႈယဝ်ႉ ႁႂ်ႈၽဵင်ႇပဵင်းၵၼ်သေၵမ်းၶႃႈ ၼႆၵေႃႈ ဢွၼ်ၵၼ်ယၢတ်ႇၼမ်ႉဢႃႈၼႃႇ။ ၽိူဝ်ႇဢွၼ်ၵၼ်ယၢတ်ႇၼမ်ႉမႃး မၼ်းၸင်ႇၶိုၼ်းမႃးၽိတ်းၸႂ်ၶိုၼ်းၼႃႇၼေႃႈ ၶိင်းပူႇသထေးၶီႈထီႇၼႆႉ ၼႆဝႃႈ ၵဝ်ၼႆႉဝူၼ်ႉမႅၼ်ႈၼိူဝ်မၼ်းၼႆႉ ၵဝ်ၼႆႉတူၵ်းငရၢႆးမၢၼ်ႇမၢၼ်ႇၼၼ်ႉၼႆႉ ၼႆၼႃႇ။ ၵဝ်ဝူၼ်ႉလွင်ႈလီၼိူဝ်မၼ်းၼႆႉ မၼ်းၼႆႉမီးလွင်ႈၼႆႉ ဝႃႈၵေႃႉၼႆႉလူႇဢေႇ ၵေႃႉၼႆႉလူႇၼမ် မၼ်းတမ်ႇဝႃႈၼႆ တူၺ်းလူး ဢၼ်လူႇၼမ်ၼမ် ဢၼ်လူႇၵေႇၵေႇၵေႃႈ ႁဝ်းလႆႈၵုသူဝ်ႇပဵင်းပဵင်းၵၼ်ဝႃႈၼႆ။ ၵဝ်ၼႆႉၵျၢမ်ႇသီႇလွင်ႈၼိူဝ်မၼ်းလီယဝ်ႉ ၼႆ ၵမ်းၼႆႉဝူၼ်ႉထႅင်ႈ ဢဝ်မႆႈထႅင်ႈႁိုဝ်။ ၵိၼ်သတေးလူႇယဝ်ႉဢမ်ႇယဝ်ႉၼႃႇ လူႇယဝ်ႉမႆႈထႅင်ႈၼႆ တီႈၵၼ်ၼေႃႈ။ တၵႃႇႁဝ်းၵေႃႈ ယႃႇယိူင်ႈၸိူင်ႉၼၼ်ၶႃႈၼႃႇ။ ၵမ်းၼႆႉၼႃႇၼႆႉ ပေႃးၵႂႃႇၵႂႃႇၵၼ်ႇတွင်းၶိုၼ်းၼၼ်ႉၵေႃႈ ၽိတ်းဢႃႈ ၼႆဝႃႈၼေႃႈ။ ၽိူဝ်ႇၽြႃးပိူၼ်ႈယၢတ်ႇၼမ်ႉယဝ်ႉၼႆ မၼ်းၶိုၼ်းမႃးၸူးပူႇၸၢၼ်ၼႆႉ ပူႇၸၢၼ်ႁဝ်းၶႃႈ ၶႂၢင်းပၼ်ၶႃႈယႂ်ႇၼမ်ၼမ်ၼႆ ပူႇၸၢၼ်ၼႆႉ ၸွင်ႇႁူႉတူဝ် ဢမ်ႇႁူႉၼေႃႈ။ ဢၵျွင်းဢၶိင်းၼၼ်ႉ ၵျၢမ်ႇသီႇမၼ်းႁူႉ ပူႇၸၢၼ်ၼၼ်ႉၼႃႇ။ မၼ်းဝႃႈ ႁဵတ်းသင်ၶႃႈလႃႇ ပေႃႈသထေးႁဝ်းၼႆ။ ၼႆႉ ၸဵမ်မိူဝ်ႈဝႃးမႃးၼႆႉ ဢၼ်ၶႃႈလႆႈလူႇၶႄႇၼၼ်ႉၼႆႉ ယုမ်ႇဝႃႈ ပူႇၸၢၼ်ႁဝ်း တေၵႂႃႇသမ်ႉၸိုဝ်ႈၶႃႈတၢင်ႇတီႈၼႆႉ ၶႃႈၵေႃႈ လႆႈၸႂ်ႉလုၵ်ႈၼွင်ႉတပႄးၶႃႈ ၸွမ်းလင်မႃးၼႃႇ။ သင်ဝႃႈ ပူႇၸၢၼ်ႁဝ်းဝႃႈတႄႉ ပူႇၸၢၼ်ႁဝ်းတိုၼ်းတၢႆမၢၼ်ႇမၢၼ်ႇၼႃႇၼေႃႈ။ ႁဝ်းမႃးယႃႇပၼ်ႁူႉ မိူဝ်ႈၼႆႉ လၢတ်ႈဢဝ် လၢတ်ႈသဵင်ႈဢဝ်ၼႃႇ။ ၵမ်းၼႆႉ ထိုင်မႃးယၢမ်းၼႆႉၵေႃႈ ယုမ်ႇဝႃႈ ပူႇၸၢၼ်ႁဝ်း တေလၢတ်ႈၼႄၽြႃးပဵၼ်ၸဝ်ႈဝႃႈ သထေး ၶႃႈသထေးလူႇဢေႇၼႆၼႃႇ။ ဢၵျွင်းဝႃႈ ၶႃႈလူႇၼမ်ၵေႃႈယဝ်ႉ လူႇၵေႇၵေႃႈယဝ်ႉၼႆ ပူႇၸၢၼ်ႁဝ်းၼႆႉ ပႂ်ႉၽဵင်ႇပဵင်းၵၼ်တႄႉၶႃႈလူင်ၼႆၼႆ။ ပေႃးၼၼ် ၶႃႈလႆႈၶႃႈဝူၼ်ႉၽိတ်းၼိူဝ်ပူႇၸၢၼ်ႁဝ်း ၵၼ်ႇတေႃးယႂ်ႇယႂ်ႇၼမ်ၼမ် ယႃႇပၼ်ဢပျၢတ်ႈၶႃႈၵမ်းၼႆႉၼေႃႈ။ လႆႈမႃးယၢၼ်ၵၼ်ႇတေႃး ဢေႃႈ ပူႇၸၢၼ်ဝႃႈ ဢမ်ႇပဵၼ်သင်ၶႃႈၼႆ လူႇၼမ်ၶႃႈယဝ်ႉ လူႇၵေႇၶႃႈယဝ်ႉ ဢဝ်တင်းသတ်ႉထႃႇ ဢဝ်တင်းၸေႇတၼႃႇႁဝ်းၶႃႈဢေႃႈ။ လူႇၼမ်ၵေႃႈ ၶႃႈၸႅၵ်ႇပၼ်ၵုသူဝ်ႇသဵင်ႈသဵင်ႈႁဝ်းၶႃႈၼႆ။ ပေႃးၶႂ်ႈၵၼ်ႇတေႃးၶႃႈၼႆၸိုင် ယႃႇပေမႃးၵၼ်ႇတေႃးၶႃႈ ၵႂႃႇၵၼ်ႇတေႃးၽြႃးပဵၼ်ၸဝ်ႈလႄႈ ၼႆၼႃႇ။ ၵမ်းၼႆႉ ၸႂ်ႉၵႂႃႇၵၼ်ႇတေႃးၽြႃးပဵၼ်ၸဝ်ႈ ပိူဝ်ႈၵၼ်ႇတေႃးၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈၵေႃႈ ႁေႃးတြႃး မၼ်းၼမ်ပႆႇလႆႈတြႃးၵႂႃႇၼၼ်ႉၼႃႇ။ တႄႇဝႃႈ ပႃႇရမီႇၵူၼ်းႁဝ်းၼႆႉ ဢမ်ႇႁူႉၼႃႇၼေႃႈ။ ႁဝ်းၵေႃႈမႃးႁဵတ်းသၢင်ႈ တႃႇၼပႃႇရမီႇ သီႇလပႃႇရမီႇ ၽႃႇဝၼႃႇပႃႇရမီႇၼေႃႈ။ ဝေႇယႃႇဝိၸ်ႉၸၵေႃႈ မိူၼ်ၸိူင်ႉဝႃႈ ပႃႇရမီႇႁဝ်းဢၼ်ၼိုင်ႈၵေႃႈၼေႃႈ ဢၼ်ႁဝ်းလႆႈၸွႆႈ လႆႈမွၵ်ႇလႆႈလၢတ်ႈပိူၼ်ႈ ဢၼ်မႃးၽိတ်းပိူၼ်ႈ မႃးႁူမ်ႈၵိၼ်ႁူမ်ႈလူႇ ၸိူဝ်းၼၼ်ႉ ႁွင်ႉဝႃႈ ပိင်ႇၺႃႇၼေႃႈ ပိင်ႇၺႃႇပႃႇရမီႇၼႆႉ။ တႄႇဝႃႈ ႁဝ်းတေႁဵတ်းတေသၢင်ႈမိူဝ်ႈလႂ်သေဢမ်ႇဝႃႈ လူႇၼမ်ၶႃႈယဝ်ႉ လူႇၵေႇၶႃႈယဝ်ႉ ယႃႇပေဝူၼ်ႉၸိူင်ႉၼင်ႇ ၶိင်းသထေးၼႆႉၼေႃႈ။ ၵူဝ်ႁဝ်းလႆႈလိူတ်ႇလႆႈမႆႈၵမ်းလိုၼ်းၼၼ်ႉၼႃႇၼႃႇ။ ပိူၼ်ႈလူႇၼမ်ၶႃႈယဝ်ႉ ဢမ်ႇလူဝ်ႇလၢတ်ႈ၊ ပိူၼ်ႈလူႇဢေႇၶႃႈယဝ်ႉ ဢမ်ႇလူဝ်ႇၵႂႃႇလၢတ်ႈ။ ဢေႃႈ မၼ်းမီးၸေႇတၼႃႇၵႃႈၼၼ်ႉဢေႃႈ၊ ၸူမ်းၸွမ်းမၼ်းဢေႃႈ ၼႆၼၼ်ႉၼႃႇၼေႃႈ။ ၼႆႉၵေႃႈ မိူၼ်ၼင်ႇၼၼ်ၵူၺ်း ဢွၼ်ၵၼ်ယိူင်ႈၸိူင်ႉၼႆၼေႃႈ။ ၸွင်ႇတေယိူင်ႈ တေယိူင်ႈၵေႃႉမၢႆလႂ် ၵေႃႉမၢႆၼိုင်ႈႁေ ၸွင်ႇတေယိူင်ႈပႃးပူႇၸၢၼ်ႁႃႉ။ ယိူင်ႈပႃးပူႇၸၢၼ်ၼႆၼႃႇ။ ၼႆၼေႃႈ။ ၵၢၼ်တႃႇၼ ၵၢၼ်သီႇလ ၵၢၼ်ၽႃႇဝၼႃႇၼႆၼေႃႈ။ ပၢင်လႅင်းၼႆႉ ၵႆႉလူႇၵႆႉတၢၼ်းၼေႃႈ ပၢင်တြႃးသင်ႇၶႃႇဢဝ်ၵႂႃႇၼေႃႈ။ ၵၢၼ်တႃႇၼ လွင်ႈလူႇလွင်ႈတၢၼ်းၼႆၵေႃႈ ႁႂ်ႈပေႃးမီးဝႆႉ ႁင်းၽႂ်ႁင်းမၼ်းၼႆၼေႃႈ။ ၼႆၵေႃႈပဵၼ် ႁဝ်းၼႆႉပဵၼ်မေႃႈၼႆႉ မေႃႈၶမ်းဢႃႈၼႃႇ၊ တူၼ်တူဝ်ႁဝ်းၼႆႉပဵၼ်မေႃႈၶမ်း။ ၼႂ်းမေႃႈၶမ်းဢွၼ်ႇႁဝ်းၼႆႉၼႆႉ ႁဝ်းလူဝ်ႇႁႃၵၢၼ်လီၵၢၼ်မျၢတ်ႈၼၼ်ႉ သႂ်ႇပၼ်ၼမ်ၼမ်ၼႃႇ။ ၵၢၼ်တႃႇၼၼႆႉၵေႃႈ ပိူၼ်ႈဝႃႈမႃး ပေႃးပိူၼ်ႈမိူဝ်းၽိတ်ႈမိူဝ်းမွၵ်ႇႁဝ်းၼႆႉ ပိူၼ်ႈဝႃႈႁိုဝ် ဢူၺ်းၵေႃႉဢူၺ်းသႄႈ ၼၼ်ႉၵေႃႈ မႄႈၸၢင်ႈၼႃႇ ပီႈၼၢင်း မႃးႁူမ်ႈၵိၼ်ႁူမ်ႈလူႇၸွမ်းႁဝ်းၼႃႇ၊ ႁဝ်းဢဝ်လႄႈၸွမ်းမၼ်းၼႂ်းဝၼ်းၼႆႉ ၸင်ႇဝႃႈ ႁူမ်ႈၵိၼ်ႁူမ်ႈလူႇ။ ပေႃးမႃးၵိၼ်ဢမ်ႇလႆႈ ပေႃးဢမ်ႇလူႇ ၸွင်ႇႁဝ်းတေပဵၼ်တႃႇၼႁဝ်းယဝ်ႉ။ ၸင်ႇဝႃႈ ၵိၼ်ယဝ်ႉၵေႃႈၵိၼ် လူႇၵေႃႈႁႂ်ႈလႆႈလူႇၼႆႉ ပိူၼ်ႈၸင်ႇဝႃႈ ႁူမ်ႈၵိၼ်ႁူမ်ႈလူႇၼႆႉၼႃႇ။ ႁဝ်းလူႇလႆႈၵႃႈႁိုဝ်ၵေႃႈ ဢမ်ႇပဵၼ်သင်၊ လူႇလႆႈၵႄႇၵႄႇၵေႃႈ လူႇဢေႇဢေႇ၊ လူႇၵႄႇၵႄႇ လူႇလႆႈၼမ်ၼမ်ၵေႃႈ လူႇၼမ် ႁႂ်ႈပႃးတႃႇၼႁဝ်း။ ပိူၼ်ႈၽုၺ်ႇၶၢင်ႇတြႃး ၼႂ်းဝႃႇဝႃႈ တီႈတိုၵ်းႁဝ်း တီႈတိုၵ်းၵမ်ႇမထၢၼ်းႁဝ်းၼႆႉ ႁဝ်းၵေႃႈႁႂ်ႈလႆႈပဵၼ်ၸဝ်ႈတႃႇၼပႃးၼိုင်ႈၵႂႃႇ၊ ႁႂ်ႈလႆႈပဵၼ်ၸဝ်ႈတႃႇၼၵေႃႉၼိုင်ႈၵႂႃႇ ၼႆႉၼႃႇ။ ပေႃးပိူၼ်ႈမႃးမွၵ်ႇမႃးၽိတ်ႈ မႃးႁူမ်ႈႁဝ်း ႁူမ်ႈၵိၼ်ႁူမ်ႈလူႇၸွမ်းႁဝ်း မႃးႁူမ်ႈႁဵတ်းၵုသူဝ်ႇၸွမ်းႁဝ်းၼႆႉ မႃးၵမ်းလဵဝ်ဢႃႈၼႃႇ။ ယႃႇပေၵိုတ်းဢႃႈၼႃႇ။ တႄႇဝႃႈ ၵၢၼ်တႃႇၼၼႆႉၵေႃႈ တၵႃႇႁဝ်းၶဝ် ယၢမ်ႈႁဵတ်းယၢမ်ႈသၢင်ႈမႃး သိၼ်သီႇလ သိၼ်ထမ်း သိၼ်ထမ်းၼႆႉ ႁဝ်းတေလႆႈပႂ်ႉပႃး လႆႈမိူဝ်ႈလႂ်လီလီၼႆႉ မိူဝ်ႈၵၢၼ်ၼွၼ်းၵၢၼ်ၼွၼ်းၵျွင်းၼႃႇ။ ပေႃးဝႃႈၼွၼ်းၵၢၼ်ၼွၼ်းၵျွင်းၼႆႉ ဢမ်ႇပႂ်ႉမိူဝ်ႈထဝ်ႈမိူဝ်ႈၼုမ်ႇၼႃႇ။ မၢင်ၵေႃႉၵေႃႈဝႃႈ ႁဝ်းတိုၵ်ႉၼုမ်ႇၼႃႇ ပႆႇၵၢၼ်ၼွၼ်းၵျွင်းႁႃႉ ၼႆၼႃႇ။ ႁဝ်းၼုမ်ႇမႃး ႁဝ်းပႆႇတၢႆ ၸင်ႇဝႃႈလႆႈ။ တႄႇဝႃႈ ၵၢၼ်လီၼႆႉ လူဝ်ႇႁဵတ်းၵေႃႈ ယၢမ်ႈလႆႈႁဵတ်းလီလီၼၼ်ႉၼႃႇ။ ပေႃးဝႃႈ ၵၢၼ်ၵႂႃႇၵျွင်းၼႆႉ ဝႆႉၵၢၼ်ဝႆႉငၢၼ်းၼႆႉ ၵႂႃႇၼွၼ်းၵျွင်း ယႃႇပေၵုမ်ႇၵႂႃႇၼွၼ်းၵေႃႈဢိင်ႇ ၶၢမ်ႈပွင် ၵႂႃႇၼွၼ်းၵျွင်းၵေႃႈ ၵႂႃႇၼွၼ်းတိၵ်းတိၵ်းၵူၺ်းၼႃႇ။ ၵိၼ် ပေႃးထွမ်ႇတြႃးလူင်းၵႂႃႇၼႆႉ ၵႂႃႇၼပ်ႉမၢၵ်ႇႁေ ႁေလၢႆႁွပ်ႈလၢႆႁွပ်ႈၼႆႉၵေႃႈ ၼွၼ်း တေႃႇထိုင်မုၼ်ၸဝ်ႈဝႃႈ တွႆႇၵိၼ်ၶဝ်ႈ တွႆႇသုင်းသွမ်းဢႃႈၼႃႇ တွႆႇသုင်းသွမ်း လုၵ်ႉမႃး ႁႅၼ်းၵႅင်ႈ ၽၢႆႇမၼ်းၵိၼ်ၶဝ်ႈ ၵိၼ်ၶဝ်ႈယဝ်ႉ ၼမ်ႉမၢၵ်ႇထႅင်ႈဢိတ်းဢွၼ်ႇ ၵႂႃႇၼွၼ်းထႅင်ႈ တေႃႇထိုင် 2-3 မူင်း တေႃႇထိုင်ၶၢဝ်းယၢမ်းဢၢပ်ႇၼမ်ႉဢႃႈၼႃႇ။ ၵႂႃႇၼွၼ်းၵျွင်းၼႆႉ ယႃႇပေႁဵတ်းၸိူင်ႉၼင်ႇၸိုဝ်ႈၼႃႇလၢႆၵွၼ်ႇ။ ၵႂႃႇၼွၼ်းၵျွင်း ဝႃႈၼၼ်ၼႃႇ ႁဝ်းဝႆႉၵၢၼ်ဝႆႉငၢၼ်းတီႈႁိူၼ်းႁေ ၵႂႃႇတီႈၵျွင်းၼႃႇ ႁႂ်ႈပေႃးလႆႈၵႂႃႇႁဵတ်းၵၢၼ်လီၵၢၼ်မျၢတ်ႈၼမ်ၼမ်ၼၼ်ႉၼႃႇ ၼင်ႈတြႃးႁဝ်းၼႆႉ ၵူၼ်းၼုမ်ႇၵေႃႈယဝ်ႉ ၵူၼ်းထဝ်ႈၵေႃႈယဝ်ႉၼႆႉ ႁဝ်းဢမ်ႇမႃးၶဝ်ႈၼႂ်းၵျွင်းလႆႈ ဢမ်ႇမႃးမီးၼႂ်းၵျွင်းလႆႈ ဢမ်ႇမႃးၼွၼ်းၵျွင်းလႆႈၼႆၵေႃႈ ၵၢၼ်ၽႃႇဝၼႃႇတြႃး ဝႃႈၼၼ် ႁႂ်ႈႁဝ်းမီးၼႃႇ သိၼ်သီႇလႁဝ်းၼႆႉ ၶၢပ်ႈၶၢမ်ႇမႃးၵႆႉၼႃႇၼႃႇ။ သိၼ်သီႇလၼၼ်ႉ ဢတိၼ်ႇၼၼႆႉ မၼ်းဢမ်ႇၸႂ်ႈၼၼ်ႉၼႃႇ ယႃႇပေပၼ်တၵႃႇၶဝ်ဢေႈ။ ဢတိၼ်ႇၼၼႆႉ ၼႆႉၶႂ်ႈဝႃႈ ႁဝ်းႁဵတ်းၼႆဝႃႈၼၼ်ၼႃႇ။ ပေႃးဝႃႈ ဢတိၼ်ႇၼၼႆႉ ၼႆႉႁဝ်းဢမ်ႇႁဵတ်းၼႆဝႃႈၼေႃႈ။ ၵမ်းၼႆႉ ၵႂၢမ်းၵၼ်ႇတေႃးတီႈၼႆႉ ပိူၼ်ႈၵႆႉၽိတ်းၼႃႇၼႃႇ။ တူၼ်ၶမ်းၸဝ်ႈၶူးဝႃးၼၼ်ႉဝႃႈ ဝၼ်ႇတၼႃႇၵႂၢမ်းယေႃး ဢၼ်ၼၼ်ႉၶဝ်ဝႃႈ ဝေႇတၼႃႇၵႂၢမ်းယေႃးၼႆႉ ဝေႇတၼႃႇၼႆႉ ပဵၼ်ဢၼ်တုၵ်ႉၶဝေႇတၼႃႇ သုၶဝေႇတၼႃႇၼၼ်ႉၼႃႇ ပဵၼ်ၸိူင်ႉၼၼ်ၼႆၼႃႇ။ တႄႇဝႃႈ ႁဝ်းလူဝ်ႇလႆႈဝႃႈ ဝၼ်ႇတၼႃႇၵႂၢမ်းယေႃး ယွၼ်းၵၼ်ႇတေႃးဝႆႉတီႈၶဝ် ၼႆၸိူင်ႉၼၼ်ၼႆၼႃႇ။ လႄႈၼၼ်ႉၵေႃႈ ၵႆႉငိၼ်း ဢၼ်ၼၼ်ႉၵေႃႈ မႄးပၼ်တၵႃႇၶဝ်ဢေႈၼေႃႈ ႁႂ်ႈလႆႈႁူႉဝႆႉ ၵႃႈၼႃႈ ၵၢၼ်ၽႃႇဝၼႃႇတြႃးၼၼ်ႉ ဢမ်ႇဝႃႈၵူၼ်းၼုမ်ႇ ဢမ်ႇဝႃႈၵူၼ်းထဝ်ႈ ဢမ်ႇဝႃႈၵူၼ်းယိင်းၵူၼ်းၸၢႆး ဢမ်ႇပႆႇမႃးၶဝ်ႈလႆႈၵျွင်းၼႆသေတႃႉၼႆၵေႃႈ ႁဝ်းယူႇတီႈႁိူၼ်းႁေ တွင်း မိူဝ်ႈႁဝ်းၼွၼ်းပႆႇလပ်း မိူဝ်ႈႁုင်ၶဝ်ႈႁုင်ၽၵ်း ႁဵတ်းသင်သေဢမ်ႇဝႃႈ တွင်းလႆႈၵူႈတီႈၼႆႉၼေႃႈ။ ႁဝ်းၼွၼ်းပႆႇလပ်းၵေႃႈ တွင်း လူမ်းၶဝ်ႈလူမ်းဢွၵ်ႇၼႆၵေႃႈ ပဵၼ်ၽႃႇဝၼႃႇတြႃး။ ဢမ်ႇၸႂ်ႈဝႃႈ ၽႃႇဝၼႃႇတြႃးၼႆႉ တေလႆႈမႃးဢဝ်တီႈၼႂ်းၵျွင်းယေႃးၵီႇၵေႃႈ ဢမ်ႇၸႂ်ႈၼႃႇ။ ႁဝ်းမႃးၶဝ်ႈၼႂ်းၵျွင်းယေႃးၵီႇယဝ်ႉၼႆ ႁဝ်းပွၵ်ႈမိူဝ်းဢဝ်ၼႆ ဝႆႉၼႂ်းၵျွင်းယေႃးၵီႇမိူဝ်းၵေႃႈ ဢမ်ႇလႆႈၼႆ ဢဝ်မိူဝ်းၸႂ်ႉမိူဝ်းတိုဝ်းတီႈႁိူၼ်း။ ႁဝ်းလူဝ်ႇလႆႈတႅပ်းပႅတ်ႈ လေႃးၽ တေႃးသ မေႃးႁ ႁဝ်းၼၼ်ႉၼႃႇၼႃႇ။ တေႃးသၼႆႉ လႆႈႁူႉၵၼ်ၼႆၼေႃႈ။ တေႃးသၼႆႉ ၸႂ်လမ်ဢႃႈၼႃႇ၊ ၸႂ်ၼႆႉ ၸွင်ႇၶၢဝ်ဢိတ်းဢႃႈ၊ ၸႂ်လမ်ၼႆဢႃႈၼႃႇ။ မၼ်းၸႂ်လမ်ဢႃႈ ႁိုဝ်ၼၼ်ႉၼႆ ၼႃႈၵေႃႈဢမ်ႇႁၢင်ႈလီဢႃႈၼႃႇ။ ၵူၼ်းႁၢင်ႈၸႃႉ ၵူၼ်းၵႆႉၸႂ်လမ်ၼႆႉ ပိူၼ်ႈၼင်ႇ ၸဵဝ်းႁၢင်ႈၸႃႉၼႆဝႃႈၼေႃႈ။ တၵႃႇၶႂ်ႈႁၢင်ႈၸႃႉ ၶႂ်ႈႁၢင်ႈလီ ပေႃးၶႂ်ႈႁၢင်ႈလီၵေႃႈ လူဝ်ႇၵႆႉယုမ်ႉပၼ် လူဝ်ႇယႃႇပေၵႆႉၸႂ်လမ်ဢႃႈၼႃႇ။ ဢီႈသင်ဢိတ်းၵေႃႈ ၵႆႉၸႂ်လမ်၊ ဢီႈသင်ဢိတ်းၵေႃႈ ၵႆႉၸႂ်လမ်ၼႆ ၸဵဝ်းထဝ်ႈၼႆဝႃႈ ပိူၼ်ႈၼႃႇၼေႃႈ။ ၶႂ်ႈၵေႃႈ ဢမ်ႇပေႃးၶႂ်ႈၸဵဝ်းထဝ်ႈဢႃႈၼေႃႈ။ ၶႂ်ႈပဵၼ်ၵူၼ်းႁၢင်ႈလီ ၶႂ်ႈပဵၼ်ၵူၼ်းႁၢင်ႈလဝ်းၼႆၵေႃႈ ၵႆႉယုမ်ႉပၼ် ၵႆႉၶူဝ်ပၼ်ၼေႃႈ။ ၵူၺ်းၵႃႈ မီးတီႈၵေႃႈ ပေႃးၵႂႃႇၸွမ်းတႃႈၸွမ်းတၢင်း ႁၢမ်းယုမ်ႉမိူဝ်ႈတိၵ်းတိၵ်းၵေႃႈ ႁၢမ်းပိူၼ်ႈၼႆႉ ႁၢမ်းယွင်ႇၼႆၼႃႇ၊ ႁၢမ်းယုမ်ႉ ႁၢမ်းၶူဝ်လၢတ်ႈ ႁၢမ်းၵူၺ်းၵေႃႈ ႁၢမ်းယွင်ႇၵေႃႈ ၸဝ်ႈႁေႃးတြႃးၵေႃႈ မိူၼ်ၼႆၼႆႉ ယွၼ်ႉပိူဝ်ႈထၢမ်တၵႃႇၶဝ်ႁိုဝ်ၼႆ ၵူဝ်ပိူၼ်ႈဝႃႈ ႁဝ်းဝႃႈၵူၼ်းယွင်ႇ ႁဝ်းၵေႃႈႁဝ်းၼၼ်ႉၼႃႇ။ ပေႃးထၢမ်ပႃးတၵႃႇၵေႃႈ ၶႅၼ်းဢိတ်းၵွၼ်ႇၼေႃႈ ၼႆႉမၼ်းၸႂ်ႈၵူၼ်းယွင်ႇ။ ၸင်ႇဝႃႈ ၵၢၼ်တႃႇၼ ၵၢၼ်သီႇလ ၵၢၼ်ၽႃႇဝၼႃႇ ၵၢၼ်ဝေႇယႃႇဝိၸ ၵုသူဝ်ႇၼၼ်ႉၼႆႉ ထႅမ်သႂ်ႇတီႈၼႂ်းဢုမ်ႇမေႃႈဢုမ်ႇၶမ်းတူဝ်ႁဝ်းၼႆႉ ၼမ်ၼမ်ၼႆၼေႃႈ။ ဢဝ်တင်းထမ်းတြႃးမၵ်ႉၵၼႃႇၵေႃႈလႆႈၼေႃႈ ပေႃးယူႇၼေႃႈ။ ၵမ်းၼႆႉ ဢမ်ႇတၼ်းလႆႈငဝ်ႈၼွၼ်းၼႃႇယဝ်ႉ မုၼ်ၸဝ်ႈထၢမ်တိၵ်းတိၵ်းၼႃႇ။ ပေႃးဢမ်ႇငဝ်ႈၼွၼ်းၼႆၵေႃႈ ပေႃးမိူဝ်းၵႂႃႇၵေႃႈ တေဢမ်ႇလႆႈငဝ်ႈလပ်းၼႂ်းၶီႇလူတ်ႉၶီႇၵႃးၵေႃႈ ဢမ်ႇလႆႈငဝ်ႈလပ်းၼႆၵေႃႈ ပေႃးထၢမ်မႂ်းၼႆ ယႃႉတႃၼွၼ်းပႅတ်ႈဢိတ်းၼၼ်ႉၼႃႇၼႃႇ။ ဢဝ်တင်းထမ်းတြႃးမၵ်ႉၵၼႃႇ ၽၢၵ်ႇတွၼ်ႈပၼ် တွပ်ႇၵုင်ႇၵျေးၸူး ပေႃႈမႄႈဢွၵ်ႇတၵႃႇ ၸဝ်ႈတႃႇၼ လႄႉသွမ်း ႁူၵ်းဢူးလႄႈ ႁူမ်ႈပႃး ဝေႇယႃႇဝိၸ ပၢင်ႇလႅင်းသႂ် ဝဵင်းၼမ်ႉၸၢင် တင်းမူတ်းတင်းသဵင်ႈ မွၵ်ႈၵႃႈၼႆႉႁေ သင်ဝႃႈ တၵႃႇႁဝ်းၶဝ် ၶိုၼ်းပွၵ်ႈဝၢႆႇသၢႆၶိုၼ်းမိူဝ်း တၢင်းႁိူၼ်းတၢင်းယေးၵေႃႈ ႁႂ်ႈမိူဝ်းယူႇလီၵိၼ်ဝၢၼ် လွတ်ႈၽေးလၢၼ်ႇဢၼ်ႇတရႄႇ ၸွမ်းတႃႈၸွမ်းတၢင်း ၽွင်းယၢမ်းၶီႇလူတ်ႉၶီႇၵႃး ပႆတိၼ် ၸိူဝ်းၼႆႉၵေႃႈ ႁႂ်ႈလွတ်ႈၽေးလၢၼ်ႇဢၼ်ႇတရႄႇ ၸွမ်းတႃႈၸွမ်းတၢင်းသေ မိူဝ်းႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁဵတ်းၵၢၼ်သူၼ်ၵၢၼ်ႁႆႈၵၢၼ်ၼႃးၼႆႉၵေႃႈ ႁႂ်ႈလႆႈမၢၵ်ႇပူင်းႁူင်းၵွၼ်ႈ ႁဵတ်းၵၢၼ်ၵႃႉၵၢၼ်ၶၢႆၼႆႉၵေႃႈ ႁႂ်ႈလႆႈၵႃႉၶၢႆမၢၼ် ႁႂ်ႈလႆႈၵိၼ်လိူင်ႇ ႁႂ်ႈလႆႈလူႇလိူင်ႇလိူင်ႇ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ႁႂ်ႈမိူၼ်ၼင်ႇ သထေးလူင် သေႃးတိၵ သတိလ မိၼ်ႇတၵ ဝၼ်ႇၼၵႃႇၵ သထေးလူင်ႁႃႈပႃး ၼင်ႇၵႃႈဝႃႈမႃးၼႆႉ ႁႂ်ႈလႆႈၶၢမ်ႇၸၢမ်ႇၸႃး ၵူႈၸၢတ်ႈၼႆ ဝၼ်းၶမ်ႈသေလႄႈ မိူဝ်ႈလႆႈထိုင်မႃး ၽဝိၵ ဢၼ်တေမူတ်းသႃႇ ဢၼ်တေမႃး ၽဝၸၢတ်ႈသုတ်းပၢၼ်သဵင်ႈဝၼ်း လိူၼ်မိူဝ်းၼႃႈၼၼ်ႉ ႁႂ်ႈဢွၼ်ၵၼ်ၸဵဝ်းႁူပ်ႉလႆႈ သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး သမ်ႇယၼ်ႇ ယႃႇႁၢင်ႈယႃႇႁၢတ်ႇ ယႃႇၵၢတ်ႈယႃႇၵၢင်း သဵင်ႈၵေႃႉႁွတ်ႈမႃး ၵေႃႉဢမ်ႇႁွတ်ႈမႃး ႁႂ်ႈၵုသူဝ်ႇပဵင်းပဵင်း ၼင်ႇ